ပေႃးမႃးတူၺ်းၵၢၼ်သိုၵ်းၼႆၵေႃႈ ၸဝ်ႈသိုၵ်းၵေႃႈ သုမ်းပိူၼ်ႈၵူႈတီႈၵူႈတီႈၶႃႈၼေႃႈ။ ပေႃးမႃးတူၺ်းၵၢၼ်မိူင်းၵေႃႈ ဝၼ်းမိူဝ်ႈၼႆႉ ၵၢၼ်မိူင်းတႄႉ ဢမ်ႇတူင်ႉဢီႈသင်လႆႈဢႃႈ။ ပေႃးမႃးတူၺ်းၸဝ်ႈသိုၵ်းၼေႃႈ တႄႇဝႃႈ မၢၼ်ႈသမ်ႉမႃးပၼ်ဝႃႈ သူးၸဝ်ႈသိုၵ်း ၵၢၼ်သိုၵ်းၵေႃႈၵတ်ႉၶႅၼ်ႇ ၵၢၼ်မိူင်းၵေႃႈၵတ်ႉၶႅၼ်ႇ ၼႆၵေႃႈ မၢၼ်ႈပၼ်သူး ဝုၼ်ႇၼႃႉ ထဵၼ်ႇၵျေႃႇၼၼ်ႉၼေႃႈ။ ၵမ်းၼႆႉသမ်ႉၼႆႉ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ပၼ်သူးၸဝ်ႈၸၢမ်ႇၶွၵ်ႈ ပီႈၼွင်ႉၶဝ် ဢွၼ်ၵၼ်မူၼ်ႈတူၺ်းၶႃႈလူး။ ပၼ်သူးၸဝ်ႈၸၢမ်ႇၶွၵ်ႈၼၼ်ႉ လွင်ႈဢီႈသင်ၶႃႈ၊ လွင်ႈဢီႈသင်ၶႃႈၼၼ်ႉ လွင်ႈဢီႈသင်ၶႃႈ။ ဢမ်ႇၼၼ်ၵေႃႈ ပၼ်သူးတီႈလၵ်ႉပၢႆႈဢွၵ်ႇၼႂ်းပႃႇတီႇမႂ်ႇသုင်ၸိုင်ႈတႆး လႆႈလႄႈ ပၼ်သူး ၼမ်ႉၵတ်ႉတၢင်းၶႅၼ်ႇ တီႈမေႃပၢႆႈ မေႃတူဝ်လွတ်ႈၼၼ်ႉၶႃႈတေႃႈ။ ဢၼ်ၼႆႉၶႃႈ။ ဢမ်ႇၼၼ်ၵေႃႈ ပၼ်သူး ယွၼ်ႉပိူဝ်ႈဝႃႈ ဢဝ်လုၵ်ႈၼွင်ႉပွင်ပၢႆ တူၵ်းသုမ်းတင်းၼမ်တင်းလၢႆ လႄႈ ဢဝ်ၵွင်ႈယႂ်ႇၵွင်ႈလူင်ၶႃႈၼေႃႈ၊ ၵွင်ႈသမ်ႉပေႃးပဵၼ်ၶပ်ႉပဵၼ်ၶပ်ႉ ၵေႃႈၼၼ်ႉ ၶုၼ်သႃႇၶျႃႉလႅင်း ဝၼ်းၼၼ်ႉၶႃႈၼေႃႈ၊ တူၵ်းသုမ်းပၼ်ၼႂ်းတပ်ႉသိုၵ်းၸိုင်ႈတႆး SSPP SSA ယွၼ်ႉပိူဝ်ႈဝႃႈ တူၵ်းသုမ်းၼမ်ၼႃႇ တူၵ်းသုမ်းပႃးႁႅင်းၵွင်ႈႁႅင်းၵူၼ်း တူၵ်းသုမ်းပႃးၼႃႈတီႈလႄႈၼႆၸိုင် ၸင်ႇပႆႇလႆႈႁပ်ႉသူးႁႃႉတေႃႈ။ ၶဝ်ၵႂၢင်ၸွမ်းၶႃႈၼႃႇ၊ ၶဝ်ဢမ်ႇပွင်ႇၸႂ်ၸွမ်းလွင်ႈတီႈလွႆတႆးလႅင်းၶဝ်ပၼ်သူးၸဝ်ႈၸၢမ်ႇၶွၵ်ႈၼႆႉ။ ဢမ်ႇၼၼ်ၵေႃႈ တေၶိုၼ်းၸႂ်ႉၸဝ်ႈၸၢမ်ႇၶွၵ်ႈ ၶိုၼ်းထူဝ်းၼႃႈတီႈၶိုၼ်းႁႃႉၼႆၵေႃႈ ႁဝ်းၵေႃႈဢမ်ႇၶၢတ်ႈလမ်းလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၸၢမ်ႇၶွၵ်ႈၼႆႉၼႆႉ မၼ်းၵေႃႈပဵၼ်ၵူၼ်းတီႈယၢမ်ႈယူႇၼႂ်းထုင်ႉၼႆႉ တၢင်းမိူင်းတႆးပွတ်း မိူင်းၵိုင် ၼမ်ႉလၼ်ႈ တၢင်းၵျွၵ်ႉမႄးၼႆႉ မၼ်းၸဝ်ႈၵေႃႈယၢမ်ႈယူႇမႃးတင်းႁိုင်ၼၼ်ႉၶႃႈၼေႃႈ။ မၼ်းၵေႃႈတေႁူႉသဵၼ်ႈတၢင်းသၢႆတၢင်းလီၼႆႉ တေဢဝ်မႃးၸႂ်ႉၵၢၼ်ၸႂ်ႉငၢၼ်းထႅင်ႈႁႃႉ ၵေႃႈၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ ဢဝ်သိုၵ်းသုမ်းတင်းၼမ်တင်းလၢႆ တၢႆပဵၼ်ပုမ်ပဵၼ်ၵွင် ပၢႆဢမ်ႇပေႃးသမ်ႉ သုမ်းပႃးၵွင်ႈၵၢင်ႇ ဢၼ်ၶိုၵ်ႉဢၼ်ၶႅမ်ႉ ၵွင်ႈယႂ်ႇၵွင်ႈလူင်လၢႆလၢႆ ဝႃႈၵွင်ႈၶိုၵ်ႉၶႅမ်ႉတင်းသဵင်ႈၼၼ်ႉ ဢမ်ႇၸႂ်ႈၼေႃႈ၊ ၵွင်ႈပူၵ်းၼုင်ႈၵုၺ်ၵေႃႈပႃး ၵွင်ႈပၢၼ်းၸၵွၼ်းထဵပ်ႈ ဢၼ်ၵေႃႈ ပၢၼ်းသၢႆယၢင်ၵေႃႈပႃးၶႃႈၼေႃႈ။ လႄႈ ၵွင်ႈၸၢၵ်ႈၸိူဝ်းၼၼ်ႉၶႃႈၼေႃႈ။ ပေႃးပဵၼ်ၵဝ်ၶႃႈပဵၼ်ၸဝ်ႈၸၢမ်ႇၶွၵ်ႈတႄႉ ၵဝ်ၶႃႈပၢႆႈလွတ်ႈလႆႈတီႈတၢင်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵဝ်ၶႃႈဢမ်ႇၶိုၼ်ႈလွႆတႆးလႅင်းၶိုၼ်းဢဝ်ဝႃႈ။ ၵမ်းၼႆႉသမ်ႉၼႆၸိုင် ဢၼ်တီႈၸဝ်ႈၸၢမ်ႇၶွၵ်ႈႁဝ်းၶႃႈ လႄႈတင်းလွႆတႆးလႅင်းမၼ်းမိူဝ်ႈၼႆႉ ပုၼ်ႈတႃႇတေပိုတ်ႇပၢင်တိုၵ်းသူးၶူဝ်းၶဵဝ်ၼႆၵေႃႈ ၵဝ်ၶႃႈယုမ်ႇယမ်ဝႃႈ တိုၵ်းတႅၵ်ႇတႅၵ်ႇ တိုၵ်းသုတ်းသုတ်းဢႃႈ မွၵ်ႇၶဵပ်းပျွၵ်ႉၵျႃးၵၼ်ၼၼ်ႉၵူၺ်း၊ ဢမ်ႇၼၼ်ၵေႃႈ သိုၵ်းမုတ်ႉၵၼ်ၼၼ်ႉၵူၺ်း။ ဢဝ်ဢဵၼ်ႁႅင်းသိုၵ်းမႃး မွၵ်ႈ 14 15 ႁႂ်ႈမႃးတိုၵ်းမႃးယိုဝ်း လႅၼ်ႈပၢႆႈႁေ မႃးတိုၵ်းမွၵ်ႈႁေ 20 30 ၼႃးထီး ႁႂ်ႈၵူၼ်းဝၢၼ်ႈၵူၼ်းမိူင်းသုၵ်ႉၸႂ် ဢူၼ်ႈႁူမႆႈၸႂ်ႁေ သၢင်ႈၶၢဝ်ႇပွမ်ႁေ ယႃႉၵူၼ်းမိူင်း ႁႂ်ႈၵူၼ်းမိူင်းပၢႆႈ၊ ယႃႇပေႁႂ်ႈၵူၼ်းမိူင်းႁတ်းယူႇၼႂ်းပိုၼ်ႉတီႈၶူဝ်းၶဵဝ်ယူႇၼၼ်ႉ၊ ယႃႇပေႁႂ်ႈၶူဝ်းၶဵဝ်လႆႈဢဵၼ်ႁႅင်းၵူၼ်းမိူင်း။ ၶူဝ်းၶဵဝ်တိုၵ်းလႆႈၵေႃႈ ႁႂ်ႈၶူဝ်းၶဵဝ်ၼၼ်ႉလႆႈတီႈလိၼ်ၵူၺ်းၼႆ။ ၼႆႉပဵၼ်ၽႅၼ်ၵၢၼ်ၶွင်ၸဝ်ႈယွတ်ႈသိုၵ်းၶဝ်။ ၸင်ႇဝႃႈ ၶဝ်မႃးသၢင်ႈပၢင်တိုၵ်းယွႆႈ ပၢင်တိုၵ်းယၢမ်း ယႃႇႁႂ်ႈၵူၼ်းမိူင်းလႆႈယူႇသႃႇၵိၼ်သႃႇ ႁႂ်ႈၵူၼ်းမိူင်းပၢႆႈ။ ယၢမ်းၽွင်းမိူဝ်ႈပဵၼ်ပၢင်တိုၵ်းယဝ်ႉၼႆ ၶဝ်ပွႆႇၶၢဝ်ႇသူဝ်ႇသျႄႇမီႇတီႇယႃႇ တၢင်းမိူင်းထႆးၼႆႉ လွၵ်ႇၵူၼ်းမိူင်းလဵဝ်ၵမ်းၼႆႉ ပၢႆႈလႆႈ ပေႃးဢမ်ႇပၢႆႈၸိူင်ႉၼၼ်ၸိူင်ႉၼႆဢႃႈ ဢွၼ်ၵၼ်ပၢႆႈလႆႈၸိူင်ႉၼၼ်ၸိူင်ႉၼႆ။ တိုၵ်းသူၼ်းပီႈၼွင်ႉၸိူဝ်ႉၶိူဝ်းၶဝ် ၸိူဝ်းယူႇမိူင်းထႆးၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်း တၢင်းမိူင်းထႆး ဢမ်ႇယဵၼ်းၼႆသေ ထူဝ်းမႃးလၢတ်ႈပေႃႈလၢတ်ႈမႄႈ လၢတ်ႈပီႈလၢတ်ႈၼွင်ႉၶဝ် ပၢႆႈလႄႈ ယူႇဢမ်ႇလႆႈၵူၺ်း ၶူဝ်းၶဵဝ်ၼႆႉ ပႃးဝႃႉပႃးသင်ၼႆ ယုမ်ႇတႄႉၵႃႈ ပႃးတႄႉ ပႃးဝႃႉတႄႉၵႃႈ။ ၵဝ်ၶႃႈၵေႃႈ ယွမ်းႁပ်ႉဝႃႈ ပႃးၵူၼ်းလၢတ်ႈၵႂၢမ်းဝႃႉတႄႉၵႃႈ။ ၶဝ်ဢဝ်လွင်ႈၼႆႉသေ မႃးယွပ်ႇၵူၼ်းမိူင်း ႁႂ်ႈၵူၼ်းမိူင်း ယႃႇပေယူႇလႆႈၼႂ်းမိူင်းၵိုင် ႁႂ်ႈၵူၼ်းမိူင်းဢွၼ်ၵၼ်ပၢႆႈ။ လွၵ်းလၢႆးမၼ်းၼႆႉ ယႃႇပေႁႂ်ႈၶူဝ်းၶဵဝ်ၼႆႉ လႆႈဢဵၼ်ႁႅင်းၵူၼ်းမိူင်း ႁႂ်ႈၶူဝ်းၶဵဝ်လႆႈတီႈလိၼ်ဢၼ်လႂ်ၵူၺ်း။ ၼႆႉပဵၼ်လွၵ်းလၢႆးၶွင်ၶူဝ်းလၢႆးၼၼ်ႉၶႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ႁဝ်းမႃးတူၺ်းလွင်ႈပၢင်တိုၵ်းၼႆႉၵေႃႈ ၶႃႈတေလၢတ်ႈၼႄသိုဝ်ႈသိုဝ်ႈဝႃႈ ၶူဝ်းလၢႆးၼႆႉ တႃႇတေလေႃႇတိုၵ်းၶူဝ်းၶဵဝ်တႄႉတႄႉၼၼ်ႉ ယႃႇပေဝူၼ်ႉဢႃႈ၊ ဢမ်ႇမီးဝၼ်းတေပဵၼ်ၵႂႃႇလႆႈ။ သင်ဝႃႈမၼ်းတိုၵ်းၼႆၸိုင် ၶူဝ်းလၢႆးၼႆႉ တေဢမ်ႇၸၢင်ႈႁတ်းပိုတ်ႇပၢင်တိုၵ်းၸူးၶူဝ်းၶဵဝ်တႄႉတႄႉ၊ တေပဵၼ်ပၢင်တိုၵ်းမွၵ်ႈထွင်ႉထွင်ႉထႅင်ႈထႅင်ႈႁေ 15 မိၼိတ်ႉႁေ 20 မိၼိတ်ႉႁေ လႅၼ်ႈႁေ ၵႃႈၼၼ်ႉၵူၺ်း။ ဢၼ်ၼႆႉၵူၺ်းၶႃႈၼႃႇ။ တႄႇပေႃးဝႃႈမၢၼ်ႈပိုတ်ႇပၢင်တိုၵ်းၸူးၶူဝ်းၶဵဝ်မိူဝ်ႈလႂ် သူပေႃးတူၺ်းဢႃႈ ၶူဝ်းလၢႆးတေပိုတ်ႇပၢင်တိုၵ်းယႂ်ႇတေႃႇၶူဝ်းၶဵဝ်မိူဝ်ႈၼၼ်ႉ။ ဢၼ်ၼႆႉၵဝ်ၶႃႈၶၢတ်ႈလၢမ်းဝႆႉသူၸဝ်ႈတွင်းလႄႈလီၶႃႈၼႃႇ ၵႂၢမ်းၶေႃႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶူဝ်းလၢႆးတိုၵ်းၶူဝ်းၶဵဝ် ၶႂ်ႈၵူႈဝၼ်းဢႃႈ ၶႂ်ႈၵူႈဝၼ်းဢႃႈ။ ၵမ်းၵႂႃႇတိုၵ်းတၢင်းၼႂ်းၵႄႈၵၢင် မိူင်းၼွင်လႄႈဝၢၼ်ႈၸိင်း၊ ၵမ်းၵႂႃႇယိုဝ်းၼႂ်းၵႄႈၵၢင် လၢႆးၶႃႈလႄႈမိူင်းၵိုင်၊ ၵမ်းၵႂႃႇယိုဝ်းတၢင်းၵျွၵ်ႉၵူႇၸိူဝ်းၼႆႉ။ သူတူၺ်းပၢင်တိုၵ်းၼႆႉ မၼ်းပဵၼ်ပၢင်တိုၵ်းမုတ်ႉယိုဝ်းဝႆႉၶႃႈၼႃႇ၊ ပဵၼ်သိုၵ်းမုတ်ႉယိုဝ်းဝႆႉ မၼ်းၸႂ်ႈပၢင်တိုၵ်း ပဵၼ်သိုၵ်းလၵ်ႉယိုဝ်းဝႆႉ။ ၼႆၶႃႈၼေႃႈ။ လွင်ႈတီႈၶူဝ်းလၢႆး ဢဝ်ၸဝ်ႈၸမ်ၶွၵ်ႈ တေမႃးၸဝ်ႈၵၢၼ်ၸဝ်ႈငၢၼ်း ၸဝ်ႈၸမ်ၶွၵ်ႈၶိုၼ်း တေၶိုၼ်းထူဝ်းသိုၵ်းၶိုၼ်းၼၼ်ႉၼႆႉ တေႃႈၼင်ႇၸဝ်ႈၸမ်ၶွၵ်ႈယူႇဝႆႉ ယူႇတီႈလီလီ တီႈၶႅမ်ႉၶႅမ်ႉ ၼိူဝ်ၸိၵ်းလွႆႁူၼ်း ၼိူဝ်ၸိၵ်းလွႆၽူးသူၼ် ယင်းတိုၵ်ႉလႆႈလႅၼ်ႈပၢႆႈယူႇ။ ၵေႃႈၼႆ ပိူၼ်ႈမႃးလႆႈတီႈယူႇတီႈသဝ်းႁဝ်းၶႃႈ လႆႈတီႈယူႇၶႅမ်ႉ တီႈယူႇၶိုၵ်ႉ မၢၵ်ႇၵွင်ႈ ၸိုၼ်းယၢမ်းပိူၼ်ႈပေႃးတေႃႉတၢင်ႇၽွမ်ႉဝႆႉ ၵူႈၽၢႆႇၵူႈတၢင်းယဝ်ႉ သမ်ႉတေမိူဝ်းတိုၵ်းဢဝ်ၶိုၼ်းၼၼ်ႉၼႆၸိုင် ဢဝ်ႁူဝ်ၵေႃႈလႄႈ မႃးၸွႆႈၵေႃႈ တိုၼ်းလႆႈၶိုၼ်း ၵဝ်ၶႃႈယုမ်ႇယမ်ဝႃႈ ဢဝ်ႁူဝ်ၵေႃႈလႄႈ မႃးၸွႆႈၵေႃႈ တိုၼ်းလႆႈၶိုၼ်း မိူၼ်ၼင်ႇၸဝ်ႈသိုၵ်းဝႃႈၼႃႇ ဢဝ်ႁူဝ်ၵေႃႈလႄႈ မႃးသႂ်ႇၵေႃႈ တိုၼ်းပေႉလႆႈ ဢၼ်ဝႃႈၼၼ်ႉ ၼႆႉၵေႃႈ ၼင်ႇၼၼ်ၶႃႈ။ ဢၼ်တီႈၶူဝ်းၶဵဝ် လႄႈ ဝႃႉ လႄႈ TNLA တီႈႁူမ်ႈၵၼ်သေ တိုၵ်းၶူဝ်းလၢႆးၼၼ်ႉ ဢၼ်ၼႆႉ ဝႃႈတၢင်းသိုဝ်ႈမၼ်းၼႆႉ ၸဝ်ႈပၢင်ႇၾႃႉၼႆႉ ယင်းၸႂ်လီတေႃႇၶူဝ်းလၢႆး ပေႇၸႂ်ဢႃႈ။ ၵွပ်ႈသင်ၼႆၸိုင် မိူဝ်ႈယၢမ်းၽွင်းၶူဝ်းလၢႆးမႃးၵဝ်းယူႇ မိူင်းတႆးပွတ်းႁွင်ႇ ၶဝ်ႈတၢင်း 4-5 ပီၼႆႉ ၸိူဝ်းပဵၼ်ဢူၺ်းလီၶွင် ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ၶႂ်ႈႁၢမ်းပႅတ်ႈၼႃႇဝႃႈ ၶႂ်ႈႁူမ်ႈၵၼ်ၼႆ ႁၢမ်းပႅတ်ႈၶူဝ်းလၢႆးၼႃႇဝႃႈ။ ၵူၺ်းၵႃႈဝႃႈ တၢင်းၶူဝ်းၶဵဝ် ယွၼ်းဝႆႉဝႃႈ ႁဝ်းတႆးၼင်ႇၵၼ်ၵူၺ်း လွင်ႈတႆးတေႃႇတႆးယိုဝ်းၵၼ်ၼႆႉ ႁႂ်ႈမၼ်းသုတ်းပႅတ်ႈဢေႃႈ ၼႂ်းၸူဝ်ႈႁဝ်းၼႆႉ ယႃႇႁႂ်ႈမၼ်းပဵၼ်ထႅင်ႈယဝ်ႉ ႁႂ်ႈမၼ်းယဝ်ႉဢေႃႈ။ ႁဝ်းၸဝ်ႈၶိူဝ်းၼႂ်းမိူင်းတႆးၼင်ႇၵၼ်ၵေႃႈ ႁဝ်းယိုဝ်းၵၼ် မၼ်းပွင်ႇလွင်ႈသင်။ ဢၼ်ၼႆႉ ၸဝ်ႈပၢင်ႇလၢတ်ႈၸိူင်ႉၼင်ႇၼႆ။ ဢၼ်တီႈၼႂ်းၵႄႈၵၢင် ၸဝ်ႈယွတ်ႈသိုၵ်းတင်း တပ်ႉၽူင်းၵျေႃႇ ၽိတ်းၵၼ်ၼၼ်ႉၵေႃႈ ၸဝ်ႈပၢင်ႇၵေႃႈ ယူႇၼႂ်းၵႄႈၵၢင်သေ ၶတ်းၸႂ်ၵႄႈပၼ်ႁႃပၼ် ၶဝ်ႈတၢင်း 4-5 ပီ။ ၵူၺ်းၵႃႈဝႃႈ ၶၢဝ်ႇငၢဝ်းတီႈၶူဝ်းလၢႆး ဢွၵ်ႇၵူႈဝၼ်းၵူႈဝၼ်း သမ်ႉသႄႉၼႄးၶူဝ်းၶဵဝ်တင်းဝၼ်းတင်းဝၼ်း ဝႃႈၶူဝ်းၶဵဝ်တင်းဝၼ်းတင်းဝၼ်း ဝႃႈပႃးဝႃႉ ဝႃႈပႃးလွႆ ဝႃႈတင်းဝၼ်းတင်းဝၼ်း။ ၼႂ်းၶဝ်ႈတၢင်း 4-5 ပီၼႆႉ ၶူဝ်းၶဵဝ် တမ်ႉပိုတ်ႇပၢင်တိုၵ်းၸူး ၶူဝ်းလၢႆးသေပွၵ်ႈ။ ၶူဝ်းၶဵဝ်ပၼ်ၶူဝ်းလၢႆး ယူႇၼႂ်းၼႃႈတီႈမိူင်းတႆးပွတ်းႁွင်ႇၼႆႉ ၶဝ်ႈတၢင်း 4-5 ပီ သူၵေႃႈႁူႉၵၼ်ယူႇၼႃႇ။ တင်ႈတႄႇပီ 2015 တေႃႇထိုင်ပီ 2021 ၼႆႉ ၶူဝ်းလၢႆးယူႇၼႂ်းမိူင်းတႆးပွတ်းႁွင်ႇၼႆႉ ၶူဝ်းၶဵဝ်တမ်ႉမႃးဢီႈသင်တီႈၶဝ် ၸွင်ႇၸႂ်ႈ။ တေဝႃႈမႃးဢွၵ်ႇၶၢဝ်ႇဢွၵ်ႇငၢဝ်းဝႃႈ ၶူဝ်းလၢႆးပႄႉၵိၼ်ၵူၼ်းမိူင်း ၶူဝ်းလၢႆးၵဵပ်းၶွၼ်ႇ ၶူဝ်းလၢႆးၵဵပ်းၵူၼ်းၼႆႉ ၶူဝ်းၶဵဝ်ဢမ်ႇတွၼ်ႉဢွၵ်ႇၶၢဝ်ႇသေပွၵ်ႈ ၶဝ်ႈတၢင်း 4-5 ပီမႃး ၸွင်ႇၸႂ်ႈ။ ၵွပ်ႈၼၼ်ၸိုင် ယွၼ်ႉပိူဝ်ႈဝႃႈ ၸဝ်ႈပၢင်ႇၾႃႉယွၼ်းဝႆႉလႄႈ ၵမ်းၼႆႉၼႆၸိုင် ၽိူဝ်ႇထိုင်လင်လင်မႃးၼႆႉၼႆႉ ၵဝ်ၶႃႈလႆႈယိၼ်းၶၢဝ်ႇဝႃႈ ၶႄႇၵေႃႈ ဢမ်ႇပေႃးၶႂ်ႈၵျိူၵ်ႈ ၼႃႈၶိင်းယွတ်ႈသိုၵ်းယဝ်ႉဢႃႈ၊ ၶႄႇၵေႃႈ ဢမ်ႇပေႃးၶႂ်ႈၵျိူၵ်ႈ ၸဝ်ႈယွတ်ႈသိုၵ်းဢႃႈ။ ၵွပ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ႁဵတ်းၵေႃႉၾရင်ႇ ႁဵတ်းၵေႃႉမိူင်းဝၼ်းတူၵ်းၶဝ်၊ မၼ်းသမ်ႉႁွတ်ႈမိူဝ်းၵႂႃႇထိုင်တၢင်းမူႇၸေႊ ၼမ်ႉၶမ်းၼႆႉ မိူၼ်တင်းဝႃႈ ၾရင်ႇၶဝ်လႄႈ ဢင်းၵိတ်ႉၶဝ်ၼႆႉ ႁွတ်ႈထိုင်လႅၼ်လိၼ်ၶႄႇယဝ်ႉ။ ၵွပ်ႈၼၼ် ၶႄႇဢမ်ႇႁပ်ႉလႆႈ လွင်ႈၸဝ်ႈယွတ်ႈသိုၵ်း ႁဵတ်းၵေႃႉမိူင်းဝၼ်းတူၵ်း။ ပေႃးဝႃႈ ၸဝ်ႈယွတ်ႈသိုၵ်း ဢမ်ႇႁဵတ်းၵေႃႉမိူင်းဝၼ်းတူၵ်းၼႆၸိုင် ၶႃႈယုမ်ႇယမ်ဝႃႈ ၸဝ်ႈယွတ်ႈသိုၵ်းၵေႃႈ တိုၼ်းတေလႆႈယူႇမိူင်းတႆးပွတ်းႁွင်ႇ၊ ပေႃးဝႃႈဢမ်ႇလမ်းတိုၵ်းလမ်းယိုဝ်းၶူဝ်းၶဵဝ် ယဝ်ႉၵေႃႈ ပေႃးဝႃႈဢမ်ႇႁဵတ်းၵေႃႉမိူင်းဝၼ်းတူၵ်း ၵဝ်ၶႃႈယုမ်ႇယမ်ဝႃႈ ၸဝ်ႈယွတ်ႈသိုၵ်း တိုၼ်းတေယူႇလႆႈတေႃႇထိုင်ဝၼ်းမိူဝ်ႈၼႆႉ။ လီဢမ်ႇလီၵေႃႈ တေၸၢင်ႈတင်ႈငဝ်ႈငုၼ်းထီႉသွင် တီႈတၢင်းလႅၼ်လိၼ်ၶႄႇၼၼ်ႉၼႆႉ ယူႇၶႄႇတေတင်ႈလႆႈတႄႉ ဢမ်ႇႁူႉ။ သင်ဝႃႈ ၸဝ်ႈယွတ်ႈသိုၵ်း ဢမ်ႇႁဵတ်းၵေႃႉမိူင်းဝၼ်းတူၵ်း သင်ဝႃႈ ၸဝ်ႈယွတ်ႈသိုၵ်း ဢမ်ႇလမ်းတိုၵ်း သိုၵ်းတႆးၼင်ႇၵၼ်ၶိုၼ်း ဢၼ်ၼႆႉၶႃႈၼႃႇ။ ၼႆႉၶႃႈ ၵွပ်ႈပိူဝ်ႈၸိူင်ႉၼၼ်ၸိုင် ဝၼ်းမိူဝ်ႈၼႆႉ ယၢမ်းၽွင်းမိူဝ်ႈပဵၼ်ပၢင်တိုၵ်းၵၼ် ပီ 2021 ပၢႆပီၼႆႉ ၸင်ႇၵွႆႈလႆႈႁူမ်ႈၵၼ်သေ သွင်ၸုမ်းသၢမ်ၸုမ်းသေ တိုၵ်းပီႈၼွင်ႉၶူဝ်းလၢႆးႁဝ်းၶႃႈ တၢင်းပွတ်းႁွင်ႇ။ ပိူၼ်ႈတိုၵ်းၼႆႉ ပိူၼ်ႈဢမ်ႇၸႂ်ႈဝႃႈ ယူႇယူႇသေတိုၵ်း ဢမ်ႇၸႂ်ႈ။ ႁဝ်းတေယိုဝ်းသူၵူၺ်း သူထွႆပၼ်လႄႈ၊ ပေႃးသူဢမ်ႇထွႆၼႆ ႁဝ်းတေလႆႈယိုဝ်းသူယဝ်ႉ။ ၶဝ်ႈတၢင်း 2-3 ဝၼ်း ပိူၼ်ႈပၼ်ႇဝႆႉ လၢတ်ႈဝႆႉ ၵေႃႈဢမ်ႇယွမ်းထွႆသေ ဢမ်ႇၵႃး သမ်ႉပႆမႅၼ်ႈၼႄပိူၼ်ႈ သမ်ႉၼႄပိူၼ်ႈဝႃႈ ဝၢၼ်ႈႁႆးသူၼၼ်ႉ ဢမ်ႇပေႃးတမ်ၵပ်းၼမ်ႉၽိတ်ႉလေႃႇ၊ ဝၢၼ်ႈႁႆးသူၼၼ်ႉ မၼ်းဢမ်ႇပေႃးႁဵတ်းဢူၼ်ၼမ်ႉၽိတ်ႉလေႃႇၼႆ သူသမ်ႉပႆဝႃႈၸိူင်ႉၼႆ ႁင်းပိူၼ်ႈထႅင်ႈၼႆ။ ပိူၼ်ႈၸင်ႇလႆႈယွၵ်ႇပၼ်သူတီႈလွႆႁူၼ်း၊ ပိူၼ်ႈတိုၵ်းသူတီႈလွႆႁူၼ်းယဝ်ႉ ၵမ်းၼႆႉ ၵူၼ်းလူင် တင်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပဵၼ်ႁူဝ်ပဝ်ႈလူင်ၸဝ်ႈပၢင်ႇၾႃႉၼၼ်ႉ လၢတ်ႈဝႃႈ ႁဝ်းၵိုတ်းယဝ်ႉ ယႃႇပေႁႂ်ႈတိုၵ်းၵၼ်တိၵ်းတိၵ်းယဝ်ႉ၊ ပေႃးတီႈလွႆႁူၼ်းၵေႃႈ ပေႃးယဝ်ႉ ယႃႇပေၵႂႃႇထႅင်ႈယဝ်ႉ ႁႂ်ႈမၼ်းယဝ်ႉဢေႈ ၼႆဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၸဝ်ႈယွတ်ႈသိုၵ်းၶဝ်သမ်ႉ ႁဵတ်းပျွၵ်ႉၵျႃး၊ ဢၼ်ၼႆႉ ပျွၵ်ႉၵျႃးၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးသမ်ႉ ၶဝ်သမ်ႉဢဝ်လွင်ႈပဵၼ်တႄႉၼႂ်းပိုၼ်ႉတီႈသေ ႁႂ်ႈၵူၼ်းမိူင်းႁူႉႁင်းၵူၺ်း၊ ဢမ်ႇမႃးလၢတ်ႈၶၢဝ်ႇလၢတ်ႈငဝ်းသင်ဝႃႈ ၶူဝ်းလၢႆးမႃးလွမ်ယိုဝ်းၵၼ်ၼႆ ၶူဝ်းလၢႆးမႃးပျွၵ်ႉၵျႃးၵၼ်ၼႆ ၶဝ်ဢမ်ႇလၢတ်ႈ ႁႂ်ႈၵူၼ်းၼႂ်းပိုၼ်ႉတီႈႁူႉႁင်းၵူၺ်းဝႆႉ။ ၼႆႉ ၵမ်းၼႆႉၸိုင် ၶူဝ်းလၢႆးၵေႃႈ သမ်ႉဢမ်ႇယွမ်းယူႇလီလီၼၼ်ႉၶႃႈ။ ပေႃးၶူဝ်းလၢႆးဢမ်ႇယွမ်းယူႇလီလီ ၶူဝ်းလၢႆးၵေႃႈ သမ်ႉမႃးယိုဝ်းထွင်ႉထွင်ႉထႅင်ႈထႅင်ႈ ထိင်းထိင်းထွင်ႉထိင်း ႁဵတ်းၼႆလႆႈတိၵ်း ၸင်ႇၵွႆႈလႆႈပဵၼ်ပၢင်တိုၵ်း လၢမ်းၵႂႃႇထိုင်တၢင်းၼႃးမၢၵ်ႇၶေႃ လၢမ်းၵႂႃႇထိုင်တၢင်းၼႃးမၢၵ်ႇၶေႃယဝ်ႉ။ ပေႃးလၢမ်းၵႂႃႇထိုင်တၢင်းၼႃးမၢၵ်ႇၶေႃယဝ်ႉ ၵမ်းၼႆႉ ၸဝ်ႈသိုၵ်းၵေႃႈ ပၢႆႈၵႂႃႇတၢင်းတူၵ်းၼမ်ႉတူႈ။ ပေႃးထိုင်ၵမ်းၼၼ်ႉမႃးယဝ်ႉၸိုင် ၶဝ်ၵေႃႈ တမ်ႉဢမ်ႇပႆႇယွမ်းယူႇယဵၼ်ထႅင်ႈ၊ ၶဝ်ထၢင်ႇဝႃႈ ပိူၼ်ႈၶိုၼ်ႈလႆႈ ႁူးသူၼ် ႁူးသူၼ် ဢၼ်ၶဝ်ဝႃႈၼၼ်ႉ ထၢင်ႇဝႃႈဢမ်ႇၶိုၼ်ႈလႆႈသေၵေႃႈ ပွႆႇသိုၵ်းမုၵ်ႉသိုၵ်းမၵ်း ႁႂ်ႈၵႂႃႇႁႃယိုဝ်း ၵႂႃႇႁႃသုၵ်းထႅင်ႈ ၶူဝ်းၶဵဝ်ထႅင်ႈ ၸိူင်ႉၼၼ် သၢင်ႈၶၢဝ်ႇၽၢင်ၶၢဝ်ႇပွမ်ထႅင်ႈ။ ၸင်ႇၵွႆႈလႆႈၵိူတ်ႇပၢင်တိုၵ်းႁူးသူၼ်၊ ၸင်ႇၵွႆႈလႆႈၵူၼ်ႇပင်းၼႅင်ႈႁူးသူၼ်။ ပေႃးၵူၼ်ႇပင်းႁူးသူၼ်ၵႂႃႇယဝ်ႉၵေႃႈ ထၢင်ႇဝႃႈတေယဵၼ်ယဝ်ႉ သမ်ႉယဵၼ်လူင်းမႃးယူႇတၢင်းပၢင်ပွႆးၶဝ် တၢင်းပူႇမူးႁႆးၵုၺ်ၼၼ်ႉ သမ်ႉတိုၵ်ႉၶိုၼ်ႈၵႂႃႇၵဝ်းထႅင်ႈယူႇ၊ ၵႂႃႇၵဝ်းပိူၼ်ႈထႅင်ႈယူႇ။ ယွၼ်ႉပိူဝ်ႈၸိူင်ႉၼႆလႄႈၼႆၸိုင် ၸင်ႇၵွႆႈလႆႈမီးပၢင်တိုၵ်း ပိူၼ်ႈသိမ်းလႆႈတူၺ်းလႆႈ ပိူၼ်ႈတိုၵ်းသူၼၼ်ႉ ပိူၼ်ႈၸႂ်ၵိုင်ႉၵၢင်ႉဢဝ်ၵမ်းလဵဝ်လူး။ ပိူၼ်ႈတိုၵ်းလွႆႁူၼ်း ပိူၼ်ႈၵေႃႈယူႇႁေ သူဢမ်ႇယူႇဝႆႉၼႃႇ ပိူၼ်ႈၸင်ႇဝႃႈတိုၵ်းသူထႅင်ႈ။ ပိူၼ်ႈတိုၵ်းႁေ ပိူၼ်ႈယူႇထွမ်ႇတူၺ်းသူၵေႃႈ ယၢမ်းၽွင်းမိူဝ်ႈတိုၵ်ႉတေဢုပ်ႇၵၼ် ဢၼ်ဝႃႈၼၼ်ႉ သူသမ်ႉပေႃးမိူဝ်းယိုဝ်း တၢႆပႅတ်ႈၽူႈၼင်ႈလုမ်း မိူဝ်းယိုဝ်းၽူႈၼင်ႈလုမ်းၶွင် SSPP/SSA တီႈၼမ်ႉၶမ်း။ ၼၼ်ႉၼႃႇ သူပေႃးမိူဝ်းႁဵတ်းပိူၼ်ႈၸိူင်ႉၼၼ်ၼႆႉ ၵွပ်ႈၼၼ် ပၢင်တိုၵ်းၼႆႉ ၸင်ႇပႆႇမၼ်းလမ်းထႅဝ်လၢႆးၶႃႈ မၼ်းလမ်းထႅဝ်မိူင်းၵိုင်လၢႆးၶႃႈၶဝ် ၵုၼ်ပွၼ်သၼိၼ်းၶဝ်ၸိူင်ႉၼႆ။ ၼႆႉ မၼ်းၸႂ်ႈဝႃႈပိူၼ်ႈၶႂ်ႈတိုၵ်းသူ ယွၼ်ႉဝႃႈတၢင်းသိုဝ်ႈမၼ်းၼႆႉ တၢင်းဢွၵ်ႇၶူင်းၼႆႉ ပေႃးပဵၼ်ပီႈၼွင်ႉဝႃႉ ၶႂ်ႈယိုဝ်းသူတႄႉတႄႉၼႆၸိုင် ပိူၼ်ႈယိုဝ်းသူၵမ်းလဵဝ်ဝႆႉ ပိူၼ်ႈၶႂ်ႈယိုဝ်းသူ ၸင်ႇပိူၼ်ႈဢဝ်ၼႂ်းၼႃႈတီႈတၢင်းၶူဝ်းၶဵဝ် ၼႂ်းၼႃႈတီႈတၢင်းပွတ်းႁွင်ႇၵၼ်ၼႆႉၵူၺ်း ပိူၼ်ႈၵေႃႈဢမ်ႇလႆႈၵႂႃႇသုၵ်ႉသၵ်ႉသူတၢင်းမိူင်းတႆးပွတ်းၸၢၼ်းသင် တၢင်းဢွၵ်ႇၶူင်းပိူၼ်ႈၼၼ်ႉ ဢမ်ႇလႆႈၵႂႃႇၶၢမ်ႈၵႂႃႇသေ ပေႃးပိူၼ်ႈၶႂ်ႈတိုၵ်းသူပႅတ်ႈ ဢူၺ်းလီပိူၼ်ႈၵေႃႈမီးလူး တၢင်းဢွၵ်ႇၶူင်း ပိူၼ်ႈၵႂႃႇတိုၵ်းသူၵေႃႈလႆႈ။ ၼႆၶႃႈၼႃႇ သူသမ်ႉၵႂႃႇၼႄဝႃႈ ၶူဝ်းၶဵဝ်ပဵၼ်ၼၼ်မီးၼႆ ၸိူင်ႉၼၼ်ၸိူင်ႉၼႆ သူလူဝ်ႇလႆႈလဵပ်ႈႁဵၼ်း သူႁၵ်ႉၶူဝ်းလၢႆးၵေႃႈ ႁၵ်ႉၶူဝ်းၶဵဝ်ၵေႃႈ တွင်ႈဢဝ်လွင်ႈပဵၼ်တႄႉမၼ်းသေ ႁဵတ်းၵၢၼ်တိုၵ်းၸၢတ်ႈၼႆႉ မၼ်းၸႂ်ႈဝႃႈ ႁဵတ်းတႃႇၸိူဝ်ႉသိုၵ်း ဢမ်ႇၸႂ်ႈႁဵတ်းတႃႇၸိူဝ်ႉပၢင်ၽႃႉ။ ႁဝ်းႁဵတ်း ႁဝ်းတိုၵ်းသူၼ်းၵူႈဝၼ်းၼႆႉ ႁဝ်းတိုၵ်းသူၼ်းတႃႇၸိူဝ်ႉၸၢတ်ႈႁဝ်း တႃႇၸိူဝ်ႉၶိူဝ်းႁဝ်း တႃႇဝၢၼ်ႈမိူင်းႁဝ်း။ ၼႆႉ ၵွပ်ႈၼၼ် ႁဝ်းတွင်ႈဢဝ်လွင်ႈတႄႉမၼ်းလၢတ်ႈၵၼ်ပုၼ်ႈၼႃႇ ၸိူဝ်ႉၸၢတ်ႈႁဝ်း ၼၼ်ႉၶႃႈၼႃႇ။ ၵမ်းၼႆႉ ၵဵဝ်ႇၶွင်ႈလွင်ႈထႅင်ႈလီ ၵိုင်ႇတၢၼ်ႇယိုဝ်းၶူဝ်းလၢႆးႁႃႉ ၵိုင်ႇတၢၼ်ႇယိုဝ်းဝႃႈ ၵိုင်ႇတၢၼ်ႇယိုဝ်းဢႃႉ။ ၵွပ်ႈသင်လႄႈ ၵိုင်ႇတၢၼ်ႇယိုဝ်းၼႃႇ ၵိုင်ႇတၢၼ်ႇယိုဝ်း တင်ႈတႄႇမိူဝ်ႈပီ 2016 ပုၼ်ႉၼႃႇ ၵိုင်ႇတၢၼ်ႇယိုဝ်းၶူဝ်းလၢႆးၼႆႉ။ ယွၼ်ႉသင်လႄႈဝႃႈၼၼ်ၼႃႇၸိုင် မိူဝ်ႈယၢမ်းၽွင်းမၢၼ်ႈမႃးတိုၵ်းၶူဝ်းၶဵဝ် ပီ 2015 ၼၼ်ႉ တႅၼ်းတီႈတေၸွႆႈၶူဝ်းၶဵဝ်သေ ယိုဝ်းမၢၼ်ႈ သမ်ႉၵႂႃႇဢဝ်တိုဝ်ႉတၢင်းလီ ယၢမ်းၽွင်းမၢၼ်ႈတင်းၶူဝ်းၶဵဝ်ယိုဝ်းၵၼ်ၼၼ်ႉ ဢဝ်တိုဝ်ႉတၢင်းလီသေ ဢဝ်သိုၵ်းသေ ၵႂႃႇပၵ်းပႅတ်ႈၼႂ်းတပ်ႉ ဢဝ်ပႅတ်ႈတပ်ႉၶွင်ၶူဝ်းၶဵဝ်ပႅတ်ႈ။ ၽိူဝ်ႇထိုင်ၶူဝ်းၶဵဝ်တင်းမၢၼ်ႈယိုဝ်းၵၼ်ယဝ်ႉၵႂႃႇၼႆ ၶူဝ်းၶဵဝ်တေမိူဝ်းယူႇၶိုၼ်းတီႈယူႇၵဝ်ႇၼၼ်ႉ ၶူဝ်းလၢႆးသမ်ႉပေႃးပၵ်းတပ်ႉယူႇတႅၼ်းတၢင်ပႅတ်ႈတီႈယူႇၶွင်ၶူဝ်းၶဵဝ်သဵင်ႈဢႃႉ။ ၼႆဝႃႈတၢင်းသိုဝ်ႈမၼ်းၼႃႇ ၼူၼ်ႉလႆႈယိုဝ်းတင်ႈတႄႇမိူဝ်ႈၼၼ်ႉၼႃႇ ယိုဝ်းၶူဝ်းလၢႆးၼႃႇ ၼူၼ်ႉယိုဝ်းပႅတ်ႈမိူဝ်ႈၼၼ်ႉၼႃႇ။ ပေႃးဝႃႈမၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ ပေႃးဝႃႈမၼ်းၶႂ်ႈဢဝ်တိုဝ်ႉတၢင်းလီ ယၢမ်းၽွင်းမၢၼ်ႈတင်းၶူဝ်းလၢႆးတိုၵ်းၵၼ်ၼၼ်ႉ မၢၼ်ႈတင်းၶူဝ်းၶဵဝ်တိုၵ်းၵၼ်ၼၼ်ႉ တႅၼ်းတီႈမၼ်းလူဝ်ႇလႆႈၵႂႃႇဢဝ်တၢင်ႇတီႈ တီႈဢၼ်ပႆႇသိုၵ်းတႆးပႆႇႁွတ်ႈပႆႇထိုင်ၼၼ်ႉ မၼ်းလူဝ်ႇလႆႈၵႂႃႇပၵ်းတပ်ႉဝႆႉ ပၵ်းတပ်ႉဝႆႉတီႈသိုၵ်းတႆးပႆႇထိုင်ၼၼ်ႉ ၸႂ်ႈႁႃႉ။ တႄႇၼႆႉမၼ်းသမ်ႉၵႂႃႇပၵ်းတပ်ႉဝႆႉ ဢၼ်တီႈမီးသိုၵ်းတႆးႁဝ်းၶႃႈယူႇဝႆႉယဝ်ႉ ပဵၼ်ပိုၼ်ႉတီႈၶွင်သိုၵ်းတႆးႁဝ်းၶႃႈယူႇဝႆႉယဝ်ႉ ၸႂ်ႈႁႃႉ။ ၼႆၶႃႈ ပုင်ႇတႅၵ်ႈမၼ်းၼႆႉ ႁဝ်းလၢတ်ႈၼႄသူၸဝ်ႈ ႁဝ်းထၢမ်တူၺ်း ၸိူင်ႉၼၼ်တေႃႈ သေႁဝ်းယူႇၼႂ်းၶူဝ်းလၢႆးဝႃႈသေလႄႈ သင်ဝႃႈ မၢၼ်ႈတင်းၶူဝ်းၶဵဝ်တိုၵ်းၵၼ်ၼႆ မၢၼ်ႈၼႆႉဢမ်ႇပေႃးတၼ်းတူၺ်းတၢင်းၽၢႆႇသူဢႃႉ။ သူၵိုင်ႇလီလႆႈဢဝ်ဢဵၼ်ႁႅင်းသိုၵ်းၼႆႉ ၸွႆႈၶူဝ်းၶဵဝ်ဢႃႉ။ သင်ဝႃႈသူဢမ်ႇၶႂ်ႈၸွႆႈၶူဝ်းၶဵဝ်ၵေႃႈ သူၵိုင်ႇလီဢဝ်ႁႅင်းသိုၵ်းသူၼႆႉ ၵႂႃႇပၵ်းတပ်ႉဝႆႉတီႈပႆႇသိုၵ်းတႆးပႆႇႁွတ်ႈပႆႇထိုင်ၼၼ်ႉ သူၵိုင်ႇလီၵႂႃႇပၵ်းတပ်ႉတၢင်းၼၼ်ႉၼႃႇ။ ဢမ်ႇၼၼ်ၵေႃႈ သူၵိုင်ႇလီလႆႈဢဝ်သိုၵ်းသူသေ ၵႂႃႇယူႇတႅၼ်းတၢင်တီႈယူႇၶူဝ်းၶဵဝ်ဢႃႉ။ ၵေႃႈၶႃႈထၢမ်သေလူး ၵေႃႈၶႃႈထၢမ်သေလူး။ ပေႃးတၢင်းႁၼ်ထိုင်ၵေႃႈ ၶႃႈဝႃႈတႄႉ ၸဝ်ႈသိုၵ်းၼႆႉ ၽိတ်းတင်ႈတႄႇၼၼ်ႉမႃးဝႃႈ ဢမ်ႇလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁၵ်းလင်ၸဝ်ႈပၢင်ႇၶဝ် တင်ႈတႄႇမိူဝ်ႈၼၼ်ႉမႃးဝႃႈ။ ၸဝ်ႈပၢင်ႇၶဝ်ယင်းၸႂ်လီ ၼေႃႈ ၸဝ်ႈပၢင်ႇၽႃႉၶဝ်ယင်းၸႂ်လီတေႃႇၸဝ်ႈယွတ်ႈသိုၵ်းမႃး ပဵၼ်မွၵ်ႈၼႆႉ သူယင်းတိုၵ်ႉၵႂႃႇၼႄၸဝ်ႈပၢင်ႇၽႃႉထႅင်ႈယူႇ။ ၼႆၶႃႈၼႃႇ မိူဝ်ႈဝၼ်းၼၼ်ႉ မိူဝ်ႈယၢမ်းၽွင်း ပီႈၼွင်ႉဝႃႉတင်းပီႈၼွင်ႉလႂ်တလႅင်း ယိုဝ်းၵၼ် မိူဝ်ႈပူၼ်ႉမႃး 2-3 လိူၼ်ၼၼ်ႉ ဢၼ်ၼႆႉ ၸွင်ႇသူႁူႉဝႃႈ ႁဵတ်းသင် ပီႈၼွင်ႉဝႃႉ ၶိုၼ်းၵိုတ်း ဢမ်ႇယိုဝ်း ၸွင်ႇသူႁူႉဝႃႈ ဝႃႈတင်းသိုဝ်ႈ သူလႆႈယုၵ်ႉမိုဝ်းဝႆႈ ၸဝ်ႈပၢင်ႇၵၼ်ၼေႃႈ သူႁၵ်ႉလႂ်တလႅင်းၼၼ်ႉ ပေႃးဝႃႈ ႁူဝ်ပဝ်ႈလူင်ၸဝ်ႈပၢင်ႇၽႃႉ ဢမ်ႇတုၵ်းယွၼ်းပၼ် ဢမ်ႇလၢတ်ႈပၼ်တႄႉ လွႆတလႅင်းသူၼၼ်ႉ တေယဵၼ်းပဵၼ်လွႆတလပ်းၵႂႃႇယဝ်ႉ တေလၢတ်ႈၼႄသူၸဝ်ႈဢေႃႈ။ သူတမ်းပႆႇႁူႉထႅင်ႈၵႂႃႇယူႇ လွင်ႈၸိူဝ်းၼႆႉ။ ၼႆႉ သူလႃႇႁင်းပိူၼ်ႈၼႆႉတိၵ်း သူဝၢင်းပိူၼ်ႈၼႆႉတိၵ်းၼႆႉ သူပႆႇႁူႉလွင်ႈပဵၼ်တႄႉမီးတႄႉၼႆႉ ပိုတ်ႇတီႈ ၼႂ်းၼိူဝ်ႉမၼ်း ၼႂ်းၼင်မၼ်း သူပႆႇႁူႉၼႃႇ။ သူၵုမ်ႇတူၺ်းတၢင်းၼွၵ်ႈမၼ်းၼႆႉ ယူႇမိူင်းပိူၼ်ႈၼႆႉ လႃႇႁင်းၸဝ်ႈပၢင်ႇ ဝႃႈႁင်းၸဝ်ႈပၢင်ႇတိၵ်းတိၵ်းၼႆႉ မၼ်းတေၶိုၼ်းထိုင်တူဝ်သူၶိုၼ်းၼေႃႈ လွင်ႈၸိူဝ်းၼႆႉ။ လွင်ႈသူသႄႉ လွင်ႈသူဝႃႈ ၵူႈဝၼ်းၵူႈဝၼ်းၼႆႉ မၼ်းၵေႃႈၶဝ်ႈတူဝ်သူၶိုၼ်းမူတ်းလႄႈ ဝၼ်းၼႆႉ သူပႆႇႁူႉတူဝ်သူၵွၼ်ႇ။ သူၵေႃႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၵူႈဝၼ်းၵူႈဝၼ်းၼၼ်ႉၼႆႉ ၵဝ်ၶႃႈတူၺ်း ပႃႇတီႇမႂ်ႇသုင်ၸိုင်ႈတႆး မီးလႆႈၵႅၼ်ႇၶႅင်ၶိုၼ်ႈမႃး မီးလႆႈႁတ်းၶဵင်ႇတႃႉၶူႈၶဵၼ်ၶိုၼ်ႈမႃး။ ၵူၺ်းၵႃႈ တပ်ႉသိုၵ်းဢွင်ႇ ဢၼ်သူပၼ်ႁႅင်းၵူႈဝၼ်းၵူႈဝၼ်းၼႆႉ ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ဝႆႉ။ ၵွႆးယူႇၵွႆးၼႃႈလိၼ်ၵေႃႈ ၵႅပ်ႈလူင်း ၵႅပ်ႈလူင်း၊ ႁႅင်းသိုၵ်းၵေႃႈ ဢေႇလူင်း ဢေႇလူင်း။ ယဝ်ႉ ၵၢၼ်မိူင်းၵေႃႈ ဢမ်ႇပေႉပိူၼ်ႈၼေႃႈ၊ ၵၢၼ်မိူင်းၵေႃႈ မီးၵႃႈလႂ်ၵေႃႈ မူၼ်ႈမႃးၼႆ ၵၢၼ်မိူင်းၶွင်သူ၊ ၵၢၼ်သိုၵ်းၶွင်သူၵေႃႈ တေႃႇတေႁဵတ်းပျွၵ်ႉၵျၢၼ်ႇ ပိူၼ်ႈဝႆႉ ဝၼ်းမိူဝ်ႈၼႆႉ။ ၸွင်ႇၸႂ်ႈ ၸွင်ႇၸႂ်ႈ။ ၵၢၼ်သိုၵ်းၶွင်သူၵေႃႈ တေႃႇတေႁဵတ်းပျွၵ်ႉၵျၢၼ်ႇ ပိူၼ်ႈဝႆႉ ဢမ်ႇၸႂ်ႈၵၢၼ်သိုၵ်းဢႃႈ ပဵၼ် ၶႂ်ႈငၢႆႈပဵၼ်သိုၵ်းထိူၼ်ႇပႅတ်ႈယဝ်ႉ။ ဢမ်ႇၸႂ်ႈသိုၵ်း ဢမ်ႇၸႂ်ႈသိုၵ်း ဢမ်ႇၵိုင်ႇတၢၼ်ႇတင်းၸိုဝ်ႈ SSA ဝၼ်းမိူဝ်ႈၼႆႉ။ သူပဵၼ်ၶႄႈသိုၵ်းလၵ်ႉယိုဝ်းၵႂႃႇၼႆႉ၊ သူဢမ်ႇၸႂ်ႈသိုၵ်းတိုၵ်းဢႃႈ ဝၼ်းမိူဝ်ႈၼႆႉ သူပဵၼ်သိုၵ်းလၵ်ႉယိုဝ်းဝႆႉ ဝၼ်းမိူဝ်ႈၼႆႉ။ သူဢမ်ႇလႅၵ်ႈပိူၼ်ႈၼႃႇ ႁႃႉ သူဢမ်ႇလႅၵ်ႈဝႃႈ RCSS ၼႆႉ ပဵၼ်သိုၵ်းလၵ်ႉယိုဝ်းမႃးႁိုင်ၼႃႇယဝ်ႉၶႃႈ။ ဢိူဝ်ႈ မႅၼ်ႈယဝ်ႉၶႃႈ။ RCSS ၼႆႉ ၵဝ်ၶႃႈၵေႃႈ ထၢင်ႇထိုင်ဢိတ်းၼႃႇ။ မိူဝ်ႈပီ 2017-18 ၼႆႉ ပီႈၼွင်ႉမိူင်းၵိုင် ၵႂႃႇတူၵ်းယွၼ်းၵဝ်ၶႃႈၼႆႉ တီႈၶဝ်ႁႅမ်တၢႆ ပီႈၼွင်ႉမိူင်းၵိုင်ၼႆႉ ၵဝ်ၶႃႈၵၼ်ႉႁူမ်ႇၵၼ်ႉတူမ်းပၼ်ၶဝ် ၵဝ်ၶႃႈဢမ်ႇလၢတ်ႈ ယွၼ်ႉပိူဝ်ႈဝႃႈ ႁၼ်ထိုင်ဝႃႈ ၶဝ်ၼႆႉ ၵူၼ်းမိူင်းပၼ်ႁႅင်းၼမ် လႄႈ ဢၢပ်ႈတေပဵၼ်ပၢင်ယူႇ ၵဝ်ၶႃႈထၢင်ႇဝႃႈၸိူင်ႉၼႆ။ ၵူၺ်းၵႃႈ ဢမ်ႇထၢင်ႇထိုင်ဝႃႈ လၢႆးမိူၵ်ႈလၢႆးလိူင်ႇၶဝ်ၼၼ်ႉ တေၼမ်မႃးတိၵ်းတိၵ်း တေပႅတ်ႈလၢႆတိၵ်းတိၵ်း ဢၼ်ၼႆႉၶႃႈၼေႃႈ။ ယႃႇပၼ် SSPP မႃးတီႉၵူၼ်းမိူင်းၵႂႃႇတိၵ်းတိၵ်းၶႃႈလေႃႈ ၸဝ်ႈႁဝ်းၶႃႈ။ ဢေႃႈ ၶႃႈႁဝ်းၼေႃႈ ႁဝ်းၸဝ်ႈတေသၢင်ႈလၢင်းၼႄပၼ် သူၸဝ်ႈၶႃႈၼေႃႈ။ ၸိုဝ်ႈၽိတ်းဝႃႈ တီႈၼွႆႉၼႆႉၼႃႇ လွင်ႈတီႈၶူဝ်းၶဵဝ်ၺွပ်းၵူၼ်းဝၢၼ်ႈၵႂႃႇၼၼ်ႉၼႆႉၸိုင် ယွၼ်ႉပိူဝ်ႈဝႃႈ မၼ်းပဵၼ်ၽူႈတီႈ ၵူၼ်းဝၢၼ်ႈၸိူဝ်းၼၼ်ႉ တူၵ်းပဵၼ်ၽူႈတီႈသူင်သၢႆ ထႆးၶဝ်ဝႃႈ တူၵ်းပဵၼ်ၽူႈတီႈသူင်သၢႆ။ ၵွပ်ႈဝႃႈ ပၼ်ႁႃၼႆႉ မၼ်းၵိူတ်ႇၶိုၼ်ႈ ၸွမ်းႁိမ်းႁွမ်းၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉၵေႃႈ သမ်ႉပဵၼ်ၵူၼ်းတီႈယၢမ်ႈတူင်ႉၼိုင်မႃးပၼ်ၶူဝ်းလၢႆး။ ၵွပ်ႈၼၼ်လႄႈ ပိူၼ်ႈၵေႃႈ ၸမ်ပဵၼ်တွင်ႈႁွင်ႉၵႂႃႇၶဝ် တႃႇတေၵႂႃႇၸႅတ်ႈထၢမ်ဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်။ ပေႃးၶႂ်ႈယူႇၵေႃႈ ႁႂ်ႈလႆႈယူႇလီလီ ယႃႇပေႁႂ်ႈလႆႈၵဝ်း။ ပေႃးၵဝ်းၼႆၵေႃႈ ႁဝ်းတေႁွင်ႉသူမႃးယူႇတီႈၼႆႈ ၶဝ်ႈတၢင်း 3 လိူၼ် 6 လိူၼ် ႁဝ်းၸင်ႇၵွႆႈတေပွႆႇသူမိူဝ်းၶိုၼ်းၼႆ။ ၼႆႉမၼ်းပဵၼ်ပိူင်သိုၵ်းၵူႈၸုမ်းၸုမ်း ပဵၼ်ႁဵတ်းၼႆဢေႃႈၶႃႈ။ ႁဝ်းတေၼႄဝႃႈ ၶူဝ်းၶဵဝ်ၺွပ်းတႄႉဢမ်ႇလႆႈ။ ႁဝ်းႁူႉတၼ်းၺၢၼ်ႇၶွင်သူယူႇ။ ပေႃးတေဢဝ်ၸွမ်းၼင်ႇသူဝႃႈၼၼ်ႉၼႆၸိုင် ၵဝ်ၶႃႈဝႃႈ ၶူဝ်းၶဵဝ်ႁူႉတၼ်းၺၢၼ်ႇၶွင်သူယူႇ။ သူဢမ်ႇႁတ်းသႂ်ႇၶူဝ်းသိုၵ်း သူႁၢင်ႈမၢၵ်ႇၵၢင်မၢၵ်ႇၼၼ်ႉ သူဢမ်ႇႁတ်းသႂ်ႇၶူဝ်းသိုၵ်းသေ ၵႂႃႇႁၢင်ႈၵႂႃႇၵၢင်။ ၵေႃႈၼႆ ၵူၼ်းၵၢင်မၢၵ်ႇႁၢင်ႈမၢၵ်ႇၼၼ်ႉ ၵမ်ႈၼမ်သမ်ႉပဵၼ်ၸၢႆးငၢၼ်ဝၢၼ်ႈ ၵူၼ်းၸိူဝ်းယၢမ်ႈၸွႆႈၵၢၼ်ၼႂ်းၶူဝ်းလၢႆး။ ၵေႃႈဝႃႈ ၶူဝ်းၶဵဝ်သမ်ႉၸႂ်လီ ပွႆႇၶဝ်ယူႇၸိူင်ႉၼၼ် ထၢင်ႇဝႃႈ ၶဝ်တေမႄးတူဝ်မႄးၸႂ်ၶဝ်။ ၶဝ်သမ်ႉလၵ်ႉၸွႆႈၶူဝ်းလၢႆး ၵႂႃႇႁၢင်ႈမၢၵ်ႇၵၢင်မၢၵ်ႇႁေ ၵမ်းမႃး ဝူဝ်းၵူၼ်းမိူင်းၵႂႃႇၽႃႇၺႃး၊ ၵမ်းမႃး ၵူၼ်းမိူင်းၵႂႃႇၽႃႇၺႃး။ ပေႃးၵူၼ်းမိူင်းၽႃႇၺႃး ဝူဝ်းၽႃႇၺႃး သမ်ႉၼႄဝႃႈ ၶူဝ်းၶဵဝ်ႁဵတ်း။ ဢိူဝ်ႈ ၼႆၼႃႇ ၵွပ်ႈၼၼ် ၸမ်ပဵၼ်တွင်ႈႁွင်ႉၶဝ်ၸိူဝ်းၼၼ်ႉ။ တၢင်းထႆးပိူၼ်ႈဝႃႈ ပပ်ႉယၢင်ႇၵေႃႈ ပိူၼ်ႈဝႃႈ တၢင်းထႆးၼႆႉ ၵဝ်ၶႃႈၵေႃႈ လိုမ်းလွင်ႈၵႂၢမ်းၶူၼ်ႉၼႆႉၼေႃႈ၊ ပိူၼ်ႈဝႃႈ ႁွင်ႉၵႂႃႇသေ ၵႂႃႇမႄးတူဝ်မႄးၸႂ် ဢၼ်ၼႆႉၶဝ် ပီႈၼွင်ႉၵူၼ်းမိူင်းတႆးၶႃႈၼႃႇ။ ဝႃႉပိၼ်ႇၼႄႇ တဢၢင်းပိၼ်ႇၼႄႇ ဢၼ်ဝႃႈၼၼ်ႉ မႂ်းသမ်ႉတေဝႃႈသင်။ ၵဝ်ၶႃႈဢမ်ႇသူၼ်ၸႂ်ၶႃႈ။ ဝႃႉပိၼ်ႇၼႄႇ တဢၢင်းပိၼ်ႇၼႄႇၼႆႉ ၵဝ်ၶႃႈဢမ်ႇၸႂ်လဵၵ်ႉသင်။ ၵွပ်ႈပိူဝ်ႈသင်လႃႇၸိုင် ႁဝ်းၼႆႉ ႁဝ်းဢၼ်တီႈႁဝ်း ၵူၼ်းတႆးဢၼ်တီႈၵႂႃႇသူၼ်ၸႂ်လွင်ႈဝႃႉပိၼ်ႇၼႄႇ တဢၢင်းပိၼ်ႇၼႄႇၼၼ်ႉ ၵဝ်ၶႃႈဝႃႈ ၵူၼ်းၸိူဝ်းၼၼ်ႉငိူဝ်ႈတီႈသုတ်းဢႃႈ။ ၵဝ်ၶႃႈဝႃႈ ၵူၼ်းၸိူဝ်းၼၼ်ႉၼၼ်ႉ တၢင်းႁူႉတၢင်းၵၢၼ်မိူင်း ဢမ်ႇမီးသင်သေၶႅၵ်ႇ၊ တၢင်းႁူႉတၢင်းၵၢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉ ဢမ်ႇႁူႉသင်သေဢိတ်း။ ယွၼ်ႉသင် ၵဝ်ၶႃႈဝႃႈၸိူင်ႉၼၼ်၊ ႁဝ်းတေႃႇသူႈတင်းမၢၼ်ႈမႃး ၶဝ်ႈတၢင်းပဵၼ် 50-70 ပီ မၢၼ်ႈဢဝ်မိူင်းတႆးၶႃႈ ၵႂႃႇၶၢႆၵိၼ်၊ ဢဝ်မိူင်းတႆးၶႃႈ ဢဝ်ၶွင်ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးႁဝ်းၶႃႈ ဢဝ်ၵႂႃႇတင်းၼမ်တင်းလၢႆ၊ မၢၼ်ႈတမ်ႉမႃးႁဵတ်းသင်ပၼ် ၼႂ်းမိူင်းတႆးသင်သေမဵဝ်း။ ႁဝ်းတမ်ႉၸဵပ်းၸႂ်မၢၼ်ႈႁဵတ်းသင်လႃႇ။ လွင်ႈတီႈပီႈၼွင်ႉဝႃႉမႃးယွၼ်းမိူင်းဝႃႉဝႃႈ ယွၼ်းတဢၢင်း ယွၼ်းမိူင်းတဢၢင်းဢႃႈၼႃႇၸိုင် ပိူၼ်ႈၵေႃႈယွၼ်းဝႆႉ ဝၼ်းမိူဝ်ႈၼႆႉ ႁဝ်းသမ်ႉႁူမ်ႇလူမ်ႈပၼ်ပိူၼ်ႈလႆႈဢီႈသင်ၽွင်ႈ။ သင်ဝႃႈႁဝ်းႁူမ်ႇလူမ်ႈပၼ်ပိူၼ်ႈလႆႈ ပိူၼ်ႈသမ်ႉယွၼ်းၼႆ ၼႆဝႃႈသေလႄႈ ပိူၼ်ႈၽိတ်း။ တႄႇၼႆႉ ႁဝ်းႁူမ်ႇႁူးၵူၼ်းတူဝ်ၵဝ်ႇတႄႉဢမ်ႇလႆႈ ႁႃႉ။ ႁဝ်းႁူမ်ႇၵူၼ်းတူဝ်ၵဝ်ႇတႄႉဢမ်ႇလႆႈ ႁဝ်းတေၵႂႃႇၼႄဝႃႈ ဝႃႉယွၼ်းမိူင်းဢႃႈ ပလွင်ယွၼ်းမိူင်းဢႃႈၼႆ ၵဝ်ၶႃႈဝႃႈလႆႈ လွင်ႈပီႈၼွင်ႉဝႃႉယွၼ်းမိူင်း ပီႈၼွင်ႉတဢၢင်းယွၼ်းမိူင်းၼၼ်ႉ ၵဝ်ၶႃႈႁၼ်ထိုင်ဝႃႈ ဢမ်ႇမီးပၼ်ႁႃသင်၊ ၵဝ်ၶႃႈဢမ်ႇတိူဝ်ႉၸႂ်သေၶႅၵ်ႇ၊ ဢမ်ႇမီးတၢင်းမႆႈၸႂ်သင်သေဢိတ်း ၼႃႇ။ ၵွပ်ႈပိူဝ်ႈဝႃႈ တီႈၶဝ်ႁဵတ်းယူႇဝၼ်းမိူဝ်ႈၼႆႉ ၼႂ်းၼႃႈတီႈၶွင်ပီႈၼွင်ႉဝႃႉၵုမ်းၵမ်ၵေႃႈ ပီႈၼွင်ႉတႆးလႆႈယူႇသိူဝ်းၵိၼ်သိူဝ်း လႆႈယူႇသႃႇၵိၼ်သႃႇၸွမ်း တင်းၼမ်တင်းလၢႆ ၼပ်ႉႁူဝ်သႅၼ်ၵေႃႉမၼ်း။ ၼႂ်းၼႃႈတီႈပၢင်သၢင်း ဢမ်ႇၸႂ်ႈဢႃႈ ၸွင်ႇၸႂ်ႈၶႃႈ။ ၼႆၶႃႈၼႃႇ ဢၼ်တီႈမၢၼ်ႈမႃးၵုမ်းၵမ်မိူင်းၸိုင်ႈတႆးၶႃႈ ၶဝ်တင်းပဵၼ် 50-70 ပီၼၼ်ႉ ႁႅမ်တၢႆၵူၼ်းမိူင်းတႆး ပဵၼ်ပုမ်ပဵၼ်ၵွင်ၼၼ်ႉ သူတမ်းၸဵပ်းၸႂ်ယဝ်ႉ ၸွင်ႇၸႂ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽႅၼ်ၵၢၼ်ၶွင်မၢၼ်ႈ လၵ်ႉဢွၵ်းဢေႃသူ။ သူပၼ်ႁႅင်းၶူဝ်းလၢႆး ၶူဝ်းလၢႆးၼၼ်ႉသမ်ႉ ႁဵတ်းၵၢၼ်ပၼ်မၢၼ်ႈ။ ၶူဝ်းလၢႆးၵေႃႈ ၶိုၼ်းပိၼ်ႇတၢင်းဝူၼ်ႉသူၼၼ်ႉ ဝၼ်းမိူဝ်ႈၼႆႉ ႁႂ်ႈသူၵႂႃႇၶတ်းႁၼ်ဝႃႉ ၶတ်းႁၼ်ပလွင်တဢၢင်းဝႆႉ ဝၼ်းမိူဝ်ႈၼႆႉ ၸွင်ႇၸႂ်ႈ။ ၶတ်းႁၼ်ၶူဝ်းၶဵဝ်ဝႆႉ ၸွင်ႇၸႂ်ႈ။ ၼႆႉမၼ်းပဵၼ်ၶေႃႈတိုၵ်းသူၼ်းၼွၼ်းၶူဝ်းလၢႆး ၵူၼ်းပၼ်ႁႅင်းၶူဝ်းလၢႆးၼႆႉ ၶဝ်ၶတ်းၸႂ်တိုၵ်းသူၼ်းႁႂ်ႈ ၵူၼ်းမိူင်းတႆးၼႆႉ ၶတ်းႁၼ်ၶိုၼ်းၸၢဝ်းၶိူဝ်းၼႂ်းမိူင်းတႆးလႄႈ ၶတ်းႁၼ်ၶိုၼ်းတပ်ႉသိုၵ်းတႆး ယႃႇပေႁႂ်ႈၶတ်းႁၼ်သိုၵ်းမၢၼ်ႈၼႆ ဝၼ်းမိူဝ်ႈၼႆႉ။ ၼႆႉလွၵ်းလၢႆးၶွင်ၶူဝ်းလၢႆး တူၺ်းလႄႈ ၵူၼ်းပၼ်ႁႅင်းၶူဝ်းလၢႆး ၵူၼ်းတိုၵ်းသူၼ်းၸွႆႈၶူဝ်းလၢႆး သိုၵ်းၶူဝ်းလၢႆး ၶဝ်ဢမ်ႇပေႃးသၢၼ်ၶတ်းမၢၼ်ႈ ၶဝ်ဢမ်ႇပေႃးဢၢၼ်းတိုၵ်းမၢၼ်ႈ။ ၵၢၼ်တိုၵ်းသူၼ်းၶဝ်ၵေႃႈလီဢႃႈ ၵၢၼ်ဢွၵ်ႇလၢႆႉသူတ်းၶဝ်ၵေႃႈလီဢႃႈ ၶဝ်ဢမ်ႇဝႃႈႁင်းမၢၼ်ႈ။ ထီႉၼိုင်ႈ ၶဝ်လႆႈဝႃႈႁင်းပီႈၼွင်ႉဝႃႉ ဝႃႈႁင်းပီႈၼွင်ႉဝၢၼ်ႈႁႆး ဝႃႈႁင်းပီႈၼွင်ႉ TNLA။ ထီႉၼိုင်ႈၼႆႉ ၶဝ်လႆႈႁဵတ်းႁႂ်ႈ ၶဝ်လႆႈပိၼ်ႇလႅၵ်ႈလၢႆႈတၢင်းဝူၼ်ႉတႆးႁဝ်း ယၢမ်ႈမီးမႃးပီယၢဝ်းၶၢဝ်းႁိုင်။ မိူဝ်ႈပူၼ်ႉမႃး တႆးၼႆႉ ၶတ်းႁၼ်မၢၼ်ႈဢႃႈလႄႈဝႃႈ တွၼ်ႈၶတ်းႁၼ်ၸၢဝ်းၶိူဝ်းမိူင်းတႆးၶိုၼ်း။ မိူဝ်ႈပူၼ်ႉမႃး မိူဝ်ႈယၢမ်းၽွင်းၸဝ်ႈယွတ်ႈသိုၵ်းပႆႇၵႅၼ်ႇၶႅင် ၸဝ်ႈယွတ်ႈသိုၵ်းပႆႇမီးႁႅင်းၼၼ်ႉ တႆးတၵႃႉတႆး ဢမ်ႇဝႃႈတႆးသင် ၶတ်းႁၼ်သိုၵ်းမၢၼ်ႈတင်းသဵင်ႈဢႃႈဝႃႈ။ မၵ်းမၼ်ႈဝႃႈ မၢၼ်ႈပဵၼ်ၽူႈၶဵၼ်တႆးတင်းသဵင်ႈဢႃႈဝႃႈ။ ၸၢဝ်းၶိူဝ်းၵေႃႈ မၵ်းမၼ်ႈဝႃႈ မၢၼ်ႈၼႆႉပဵၼ်ၽူႈၶဵၼ်ၸၢဝ်းၶိူဝ်း မိူဝ်ႈယၢမ်းၼင်ႇၼၼ်။ ဝၢႆးသေၸဝ်ႈသိုၵ်းၵႅၼ်ႇၶႅင် မီးႁႅင်းမႃး မီးၸိုဝ်ႈသဵင်ၼိူဝ်လင်ၶိုၼ်ႈမႃး ၽူႈၶဵၼ်တႆးဢၼ်ပဵၼ်မၢၼ်ႈၼၼ်ႉၵေႃႈ ၵွႆးၵွႆးမႃးပိၼ်ႇတၢင်းဝူၼ်ႉတႆးႁဝ်းၶႃႈ။ ပူၼ်ႉမႃးတင်းၸဝ်ႈသိုၵ်း ပိူၼ်ႈႁွင်ႉဝႃႈ ၸဝ်ႈလွၵ်းလၢႆး ပိူၼ်ႈတိုတ်ႉၸၼ်ႁုၼ်ႇသိုၵ်း ဢၼ်ဝႃႈၼၼ်ႉၼႃႇ။ ႁုၼ်ႇသိုၵ်း ႁုၼ်ႇသိုၵ်းမၼ်းၼႃႇ ယုၵ်ႉတေမၼ်းၼေႃႈ ယုၵ်ႉတေၼၼ်ႉ ပိူၼ်ႈၸၼ်ၸိူၵ်ႈၼၼ်ႉ။ ၸဝ်ႈယွတ်ႈသိုၵ်းၼႆႉ ၸုမ်းဢႃႇသီႇၼႆႉ ပဵၼ်ၶႄႈယုၵ်ႉတေၵၼ်ၼၼ်ႉၼႃႇ ပိူၼ်ႈၸၼ်ၸိူၵ်ႈၵၼ်ၼၼ်ႉၵူၺ်း။ ပဵၼ်ၶႄႈတူဝ်ၵၢတ်ႇတူၼ်း တီႈပိူၼ်ႈၸၼ်ၸိူၵ်ႈၵႃႈ လႅင်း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 ၼၼ်ႉ ပိူၼ်ႈၸၼ်ၸိူၵ်ႈၼၼ်ႉ ပဵၼ်ၶႄႈၵၼ်ၼၼ်ႉၵူၺ်း။ ႁဵတ်းသင်လႄႈ ၵဝ်ၶႃႈဝႃႈၸိူင်ႉၼၼ်လႃႇ သူၸဝ်ႈမႃးတူၺ်းလႆႈ ဝၼ်းမိူဝ်ႈၼႆႉ ၵူၼ်းပၼ်ႁႅင်းၶူဝ်းလၢႆးၵေႃႈယဝ်ႉ သိုၵ်းလွႆတႆးလႅင်းၵေႃႈယဝ်ႉ ၵူၼ်းတိုၵ်းသူၼ်းလၢႆးသူတ်းၸွႆႈၶူဝ်းလၢႆးၵေႃႈယဝ်ႉ ၵူႈဝၼ်းၵူႈဝၼ်းၼႆႉ ၶဝ်လၢင်ႉႁႂ်ႈတႆးၼႆႉ လိုမ်းပႅတ်ႈဝႃႈ မၢၼ်ႈပဵၼ်ၽူႈၶဵၼ်ထီႉၼိုင်ႈၶွင်တႆး။ ၶဝ်တေလႃႇႁႂ်ႈၶူဝ်းၶဵဝ် ၶဝ်တေဝႃႈႁႂ်ႈပီႈၼွင်ႉဝႃႉ တေဝႃႈႁႂ်ႈပီႈၼွင်ႉလွႆ ႁႂ်ႈတႆးၼႆႉပၼ်ႇတူင်ႇ တၢင်းၸဵပ်းၸႂ်တႆးၼႆႉ ႁႂ်ႈမႃးမီးတီႈၶူဝ်းၶဵဝ် ႁႂ်ႈမႃးမီးတီႈဝႃႉ ႁႂ်ႈမႃးမီးတီႈလွႆ ယႃႇပေႁႂ်ႈၶၼ်ႁၼ်မၢၼ်ႈၼေႃႈ။ ၼႆႉလွၵ်းလၢႆးၸဝ်ႈသိုၵ်းၶဝ် မႃးလၢင်ႉဢွၵ်ႇဢဝ်တႆးၶဝ် ၵေႃႈပဵၼ်ၸွမ်းၼင်ႇတီႈသူၶႂ်ႈလႆႈတႄႉၼၼ်ႉၼႃႇ ဝၼ်းမိူဝ်ႈၼႆႉ ပဵၼ်ၸွမ်းၼင်ႇတီႈသူလႆႈတႄႉၼႃႇ။ ယွၼ်ႉသင်လႄႈ ၵဝ်ၶႃႈဝႃႈၸိူင်ႉၼၼ်ၸိုင် သူတူၺ်းလႄႈ လွင်ႈၵၢၼ်တိုၵ်းသူၼ်းၵေႃႈ တိုၵ်းသူၼ်းႁႂ်ႈၵူၼ်းမိူင်းၼႆႉ ၶၼ်ႁၼ်ဝႃႉ ၶၼ်ႁၼ်လွႆ ၶၼ်ႁၼ်ဝၢၼ်ႈႁႆး ယဝ်ႉၵေႃႈ ထူဝ်းသိုၵ်းၵေႃႈ ၶဝ်ၵေႃႈထူဝ်းသိုၵ်းၶဝ်ၼၼ်ႉ ၼႃႈတီႈပီႈၼွင်ႉတႆးတေႃႇတႆးၼင်ႇၵၼ် ၸွင်ႇၸႂ်ႈ။ ၶဝ်တေဢမ်ႇထူဝ်းၵႂႃႇ ဢၼ်တီႈဢမ်ႇမီးသိုၵ်းတႆးၼၼ်ႉ ၶဝ်တေဢမ်ႇထူဝ်းၵႂႃႇ ၸွင်ႇၸႂ်ႈ။ တူၺ်းလႄႈ လၢႆးတိုၵ်းသူၼ်း လၢႆးတိုၵ်းသူၼ်းၵေႃႈ တိုၵ်းသူၼ်းႁႂ်ႈၵူၼ်းမိူင်းၶၼ်ႁၼ် ပီႈၼွင်ႉဝၢၼ်ႈႁႆး ပီႈၼွင်ႉဝႃႉ ပီႈၼွင်ႉလွႆ။ လၢႆးထူဝ်းသိုၵ်းၶဝ်ၵေႃႈ ထူဝ်းသိုၵ်းၶဝ်ၵႂႃႇၼႂ်းၼႃႈတီႈၶွင်ပီႈၼွင်ႉၶူဝ်းၶဵဝ် ထူဝ်းသိုၵ်းၶဝ်ၵႂႃႇၼႂ်းၼႃႈတီႈၶွင်ပီႈၼွင်ႉ TNLA ၸွင်ႇၸႂ်ႈ။ လၢႆးထူဝ်းသိုၵ်းၵေႃႈ ဢမ်ႇထူဝ်းသိုၵ်းၵႂႃႇၸူးမၢၼ်ႈ ထူဝ်းသိုၵ်းၶဝ်ႈၸူးၼႂ်းသိုၵ်းတႆးဝႆႉ။ လၢႆးသႄႉၼႄ လၢႆးတိုၵ်းသူၼ်းၵေႃႈ တိုၵ်းသူၼ်းႁႂ်ႈၵူၼ်းမိူင်းၶၼ်ႁၼ်သိုၵ်းတႆးဝႆႉ။ ၼႆႉၶႃႈၼႄႇ လၢႆးၸဝ်ႈသိုၵ်း။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းၼႆႉ ပဵၼ်ၶႄႈႁုၼ်ႇသိုၵ်း ပဵၼ်ၶႄႈယုၵ်ႉတေ ပဵၼ်ၶႄႈႁုၼ်ႇၸိူၵ်ႈၼေႃႈ။ တၢင်းထႆးဝႃႈႁုၼ်ႇၸိူၵ်ႈ တၢင်းတႆးၵေႃႈတေဝႃႈႁုၼ်ႇၸိူၵ်ႈၼေႃႈ။ ႁုၼ်ႇမီးပိူၼ်ႈၸၼ်ၸိူၵ်ႈတၢင်းလင်ၼႆႉ ၵႃႈတႅင်ႇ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 ၼၼ်ႉၼႃႇ။ ၼၼ်ႉၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ သူၸိူဝ်းယူႇမိူင်းတႆး ၸိူဝ်းယူႇမိူင်းထႆးၼၼ်ႉ သူဝႃႈ ၸဝ်ႈယွတ်ႈသိုၵ်းၼႆႉ ႁၵ်ႉမိူင်းတႆး ႁၵ်ႉၸိူဝ်ႉၶိူဝ်းတႆးၼႆ ၵဝ်ၶႃႈဢီးလူသူတႄႉတႄႉဝႃႈ ဢီးလူသူတႄႉတႄႉဝႃႈ ၼႃႇ ဢီးလူသူၼႃႇ။ ႁဵတ်းသင်ဢီးလူသူလႃႇၸိုင် ၽိူဝ်ႇသူၵိူတ်ႇမႃးပဵၼ်ၵူၼ်းတီႈ ဢမ်ႇလႆႈႁဵၼ်းလႆႈသွၼ် သမ်ႉထုၵ်ႇၺႃးပိူၼ်ႈမႃးပၼ်ႇဢွၵ်းဢေႃသူထႅင်ႈႁႄ လီဢီးလူသူတႄႉတႄႉ။ သူႁၵ်ႉမိူင်းတႆးၼႆႉ ၵဝ်ၶႃႈယုၵ်ႉယွင်ႈၼပ်ႉယမ်ၼမ်ႉၸႂ်သူတႄႉတႄႉ။ ၵူၺ်းၵႃႈ သူႁၵ်ႉမိူင်းတႆးၼၼ်ႉ သူဢမ်ႇၸၢင်ႈႁဵတ်းသင်ပၼ်ၼႃႇမိူင်းတႆးလႆႈ။ ၵွပ်ႈပိူဝ်ႈသူၼၼ်ႉၵေႃႈ တူၵ်းပဵၼ်ၶိူင်ႈမိုဝ်းၽူႈၶဵၼ်ၶိုၼ်းၼႆႉ ဝၼ်းမိူဝ်ႈၼႆႉ။ ပေႃးသူႁဵတ်းၵၢၼ်တၢင်ႇမိူင်းတႆးၼႆႉ လွင်ႈတီႈပီႈၼွင်ႉဝႃႉယွၼ်းမိူင်းၵေႃႈယဝ်ႉ ပီႈၼွင်ႉလွႆယွၼ်းမိူင်းၵေႃႈယဝ်ႉ ပေႃးၽဵၼ်ႇတႁၢၼ်ထိုင်ၵဝ်ၶႃႈ ႁဝ်းၶႃႈဢမ်ႇၵိုင်ႇၼႄလႆႈၵွၼ်ႇလင်ၶဝ်။ ၵူၺ်းၵႃႈ ႁဝ်းၶႃႈၵိုင်ႇၼႄလႆႈပူၵ်းပွင်တူဝ်ႁဝ်း ၵိုင်ႇၼႄလႆႈတင်ႈတပ်ႉသိုၵ်းႁႂ်ႈၵႅၼ်ႇၶႅင်ၶိုၼ်ႈမႃး ၵိုင်ႇၼႄလႆႈမီးႁႅင်းၵွင်ႈၵၢင်ႇပဵင်းပေႃး တႃႇတေႁူမ်ႇလူမ်ႈတူၺ်းထိုင်ပီႈၼွင်ႉဝႃႉ တူၺ်းထိုင်ပီႈၼွင်ႉလွႆ။ ပေႃးမီးႁႅင်းသိုၵ်းၵုမ်ႇထူၼ်ႈပဵင်းပေႃးဝႃႈ သူ ႁဝ်းၽိတ်းၽၢတ်ႇၵၼ်ၼႃႇ ႁဝ်းၵေႃႈ ႁဝ်းယူႇၼၢမ်းၵၼ်ၵႂႃႇလႄႈ ႁဝ်းၵေႃႈတူၺ်းထိုင်ၵၼ်လႆႈယူႇၼႃႇၼႆ ႁဝ်းလၢတ်ႈလႆႈၵႂၢမ်းၶေႃႈၼႆႉ။ တႄႇၸိူဝ်းၼင်ႇမိူဝ်ႈၼႆႉ ႁဝ်းတေဝႃႈ ၵႂၢမ်းၶေႃႈၼႆႉ ႁဝ်းတေႁိုဝ်လၢတ်ႈ၊ ႁဝ်းတေႁိုဝ်လၢတ်ႈ၊ ႁဝ်းတေႁိုဝ်ၵေႃႇႁူမ်ႇလူမ်ႈပၼ်ပီႈၼွင်ႉလွႆ၊ ႁဝ်းတေၵေႃႇႁိုဝ်ႁူမ်ႇလူမ်ႈပၼ်ပီႈၼွင်ႉပၢင်သၢင်း။ တေႃႈၼင်ႇ ၵူၼ်းဢွၼ်ႇႁဝ်းၶႃႈၵူၺ်း ၵူၼ်းႁႅင်ႈႁဝ်းၵူၺ်း ႁဝ်းတေႁူမ်ႇတၢမ်ႇလႆႈဝၼ်းမိူဝ်ႈၼႆႉ ၸွင်ႇၸႂ်ႈ။ ၼႆႉ သူသမ်ႉမႃးႁၵ်ႉမိူင်းတႆး ႁၵ်ႉမိူင်းတႆး ဝႃႉယွၼ်းမိူင်းလူး ပလွင်ယွၼ်းမိူင်းလူးၼႆႉ သူတမ်းမႃးၸွႆႈၵႅတ်ႇၶႄသင်သေ ဝၼ်းမိူဝ်ႈၼႆႉ မိူင်းတႆး သူပေႃးပွႆႇၽႃႈပႅတ်ႈမိူင်းတႆးယဝ်ႉ သူၵေႃႈယူႇမိူင်းပိူၼ်ႈ။ သူပေႃးၸုၼ်ႉပွႆႇပႅတ်ႈမိူင်းၸိုင်ႈတႆးယဝ်ႉသေ ဢဝ်လွင်ႈၵတ်းယဵၼ်တႃႇတူဝ်ၵဝ်ႇသေ ပၢႆႈၵႂႃႇယူႇမိူင်းပိူၼ်ႈၼႆႉ ဝၼ်းမိူဝ်ႈၼႆႉ။ ပေႃးသူႁၵ်ႉမိူင်းတႆး သူတေၸုၼ်ႉပႅတ်ႈမိူင်းတႆးသင်၊ သူတေၽၢတ်ႇယၢၼ်ပႅတ်ႈမိူင်းတႆးသင်။ ႁူႉယူႇဝႃႈ မိူင်းတႆးယၢမ်းၽွင်းမိူဝ်ႈလဵဝ် ပဵၼ်ၽိုၼ်းပဵၼ်ၾႆး တုၵ်ႉၶၵၼ်ယူႇ။ သူလူဝ်ႇလႆႈမႃးၸွႆႈထႅမ်ဢိူဝ်ႈ မႃးၵႅတ်ႇၶႄမၼ်းဢိူဝ်ႈ မႃးႁူမ်ႇလူမ်ႈပၼ်မၼ်းဢိူဝ်ႈ ၼင်လိၼ်မႄႈမိူင်းတႆးၼႆႉ။ တႄႉၼႆႉ သူပွႆႇၽႃႈပႅတ်ႈၼင်လိၼ်မႄႈမိူင်းတႆးသေ မႄႈမိူင်းတႆးႁွင်ႉႁႆႈယူႇ ၼမ်ႉႁူၼမ်ႉတႃ ပဵၼ်လိူတ်ႈပဵၼ်ယၢင်ၼႆႉ သူသမ်ႉပွႆႇၽႃႈပႅတ်ႈမၼ်းသေ ၵႂႃႇယူႇမိူင်းပိူၼ်ႈသေ ဢဝ်တူဝ်လွတ်ႈသေ သမ်ႉမႃးႁၵ်ႉသူဢိူဝ်ႈၼႃႇ ႁၵ်ႉမိူင်းတႆးဢိူဝ်ႈၼႃႇၼႆႉ။ သူၵႂႃႇလၢတ်ႈထိုင်မိူင်းမႃၸဵတ်းႁီ မိူင်းၽီၸဵတ်းၸၼ်ႉၵေႃႈ ပိူၼ်ႈၵေႃႈဢမ်ႇတိုၼ်းယုမ်ႇသူၶႃႈ။ ၸႂ်ႈဢႃႈ။ မိူၼ်ၼင်ႇၵေႃႉႁၵ်ႉၵၼ်ၼၼ်ႉၼႃႇ ႁဝ်းဝႆႉၸူးၵၼ်ၼႆႉ ၵေႃႉႁၵ်ႉၵေႃႉပႅင်းၵၼ်ၼႆႉ ပဵၼ်ၽူဝ်မေးၵၼ်ၼၼ်ႉလႄႈ ယၢမ်းၽွင်းမိူဝ်ႈမေးႁဝ်းၼၼ်ႉ မၼ်းပဵၼ်ယေႃးၵႃႇတၢင်းပဵၼ်ၼၼ်ႉလႄႈ မၼ်းမီးငိုၼ်းမီးၶမ်း မၼ်းတုၵ်ႉၶၶၢၼ်ၸႂ်လႄႈ ႁဝ်းသမ်ႉမႃးႁၵ်ႉမၼ်းၼေႃႈ။ တႄႇဝႃႈ ႁဝ်းသမ်ႉပၢႆႈပႅတ်ႈမၼ်းၼႆႉ ႁဝ်းၵေႃႈယူႇတၢင်ႇတီႈပႅတ်ႈလႄႈ ႁဝ်းၵေႃႈယူႇပႅတ်ႈတၢင်ႇတီႈ သမ်ႉဝႃႈ ႁဝ်းႁၵ်ႉသူၼႃႇ ႁဝ်းႁၵ်ႉသူၼႃႇ။ ၵေႃႈလႆႈ ႁဝ်းႁၵ်ႉမၼ်းသေတႃႉ ႁဝ်းတမ်းမိူဝ်းၸွႆႈထႅမ်မၼ်း ႁဝ်းတမ်းမိူဝ်းတူၺ်းထိုင်မၼ်း တမ်းမိူဝ်းလုမ်းလႃးမၼ်း ၸွင်ႇၸႂ်ႈ။ မၼ်းၵေႃႈၸမ်ပဵၼ်ဢႃႈ။ ယၢမ်းၽွင်းမိူဝ်ႈမၼ်းတူၵ်းၵိၼ်း မၼ်းမီးၽႂ်ႁၵ်ႉမၼ်း မီးၽႂ်တူၺ်းထိုင်မၼ်း ၽႂ်မႃးတူၺ်းထိုင်မၼ်းၵေႃႈ မၼ်းၵေႃႈၵႃႈတေလႆႈလီတေႃႇၵေႃႉၼၼ်ႉၼေႃႈ ၸွင်ႇၸႂ်ႈ။ ပေႃးပဵၼ်မေးႁဝ်း သင်ဝႃႈႁဝ်းၶႃႈသမ်ႉမီးငိုၼ်း ႁဝ်းမီးငိုၼ်းတူၺ်းထိုင်မေးႁဝ်းလႄႈ မေးႁဝ်းပဵၼ်ယေႃးၵႃႇတၢင်းပဵၼ် ဢမ်ႇယူႇလီၵိၼ်ဝၢၼ် ႁဝ်းမီးငိုၼ်းတူၺ်းထိုင်မၼ်းၼႆၼႆလႄႈ ပုင်တႅၵ်ႈမၼ်းၼႃႇ ၸႂ်ႈဢႃႈ။ ထိုင်ၶၼ်ႈတီႈဝႃႈ ႁဝ်းသမ်ႉဝႃႈႁဝ်းႁၵ်ႉမၼ်း တႄႇႁဝ်းသမ်ႉပၢႆႈပႅတ်ႈမၼ်းၼႆ ဢဝ်တူဝ်လွတ်ႈႁႂ်ႈမႃးယူႇၵိၼ်ၵျေႃႇႁင်းၵူၺ်း ႁႂ်ႈဝႃႈ ႁဝ်းႁၵ်ႉသူၼႃႇ ႁဝ်းႁၵ်ႉသူ ႁဝ်းပဵၼ်ႁူင်ႇသူ ႁဝ်းမႆႈၸႂ်သူ ႁဝ်းႁၵ်ႉသူ လူလႄတူဝ်လီလီၼႃႇ။ ႁႅင်းမိုဝ်းသူပၼ်ပိူၼ်ႈယိပ်းႁႂ်ႈသင် ႁႅင်းသူမႃးၼင်ႈၵိၼ်ၶဝ်ႈၸွမ်းပိူၼ်ႈႁႂ်ႈသင်ၼႆ ႁဝ်းယူႇၵႃႈၵႆသေႁၵ်ႉမေးႁဝ်း ယဝ်ႉၵေႃႈႁဝ်းၵေႃႈဢမ်ႇၸွႆႈဢီႈသင်သေမဵဝ်း မိူဝ်ႈပဵၼ်တၢင်းယၢပ်ႇၶိုတ်ႈ မိူဝ်ႈပဵၼ်ယေႃးၵႃႇၼၼ်ႉ ၸွင်ႇၸႂ်ႈ။ ၼႆႉသူသမ်ႉပေႃး မိူင်းတႆးၵေႃႈ မိူၼ်ၼင်ႇၼၼ်ၼၼ်ႉၶႃႈ။ မိူင်းတႆးၵေႃႈ သူဝႃႈသူႁၵ်ႉမိူင်းတႆးဝႃႈ မိူင်းတႆးပဵၼ်ၽိုၼ်းပဵၼ်ၾႆး တႅၼ်းတီႈသူလႆႈဢဝ်ၼမ်ႉသေ မႃးႁူတ်းၸွႆႈမိူင်းတႆးႁဝ်း ႁႂ်ႈပေႃးလႆႈ ၾႆးမၼ်းပေႃးလႆႈမွတ်ႇပႅတ်ႈ ၸႂ်ႈဢႃႈ။ ယၢမ်းၽွင်းမိူင်းတႆးပဵၼ်ၽိုၼ်းပဵၼ်ၾႆး ၸပ်းတၢင်းပဵၼ်ယေႃးၵႃႇ ၾႆးမႆႈႁိူၼ်းမႆႈမိူင်းတႆးႁဝ်း မႄႈမိူင်းတႆးႁွင်ႉႁႆႈယူႇ တင်းပီတင်းပီ တင်းလိူၼ်တင်းဝၼ်း တႅၼ်းတီႈႁဝ်းတေလႆႈမႃးၸွႆႈၵၼ် ၵႅတ်ႇၶႄမႄႈမိူင်းတႆးႁဝ်း ၽႅၼ်ႇလိၼ်မႄႈမိူင်းတႆးႁဝ်း ၸႂ်ႈဢႃႈ။ ဢၼ်ၼႆႉသမ်ႉဢဝ်တူဝ်လွတ်ႈသေ ပၢႆႈၵႂႃႇယူႇမိူင်းပိူၼ်ႈသေဝႃႈ ႁဝ်းႁၵ်ႉမိူင်းတႆးၼႃႇ ႁႂ်ႈပၼ်ပီႈၼွင်ႉလွႆယွၼ်းၼႆႉၼႃႇ ပၼ်ပီႈၼွင်ႉဝႃႉယွၼ်းၼႃႇ။ ပီႈၼွင်ႉလွႆ ပီႈၼွင်ႉဝႃႉ ပိူၼ်ႈပဵၼ်ၵူၼ်းမိူင်းတႆးမိူၼ်ၵၼ်ၼႃႇ။ ပိူၼ်ႈမႃးပႄႉၵိၼ်မိူင်းတႆးသင် မႃးပႄႉၵိၼ်ၵူၼ်းတႆးသင်ဢႃႈ။ ႁဝ်းႁၵ်ႉၽႅၼ်ႇလိၼ်တႆး ႁၵ်ႉၸိူဝ်ႉတႆး ႁၵ်ႉၸိူဝ်ႉၶိူဝ်းတႆးၼႆဝႃႈ ႁၵ်ႉမိူင်းတႆးၼႃႇ။ မိူင်းတႆးၼၼ်ႉ သူပၼ်ပိူၼ်ႈ သူပေႃးပွႆႇပႅတ်ႈယဝ်ႉ သူၵေႃႈယူႇမိူင်းပိူၼ်ႈ သူဝႃႈႁၵ်ႉမိူင်းတႆး သူဢမ်ႇလႆႈဝႃႈၼႃႇ။ ၵေႃႈလႆႈထႅင်ႈၶေႃႈၼိုင်ႈလႄႈဝႃႈ ႁဝ်းႁၵ်ႉၸိူဝ်ႉၶိူဝ်းတႆး ႁၵ်ႉၸိူဝ်ႉၶိူဝ်းတႆးၼႃႇၼႆႉ။ ၵူႈဝၼ်းၵူႈဝၼ်းၼႆႉ သူတေႃႇလုၵ်ႈလၢင်းသူၵႂႃႇယဵၼ်းပဵၼ်ၵူၼ်းထႆးၼၼ်ႉ ၼႆႉၶိူဝ်းတႆးဢမ်ႇႁၢႆဢႃႈ။ ၼႆႉဢႃႈ သူႁၵ်ႉၶိူဝ်းတႆး။ ပေႃးသူႁၵ်ႉၶိူဝ်းတႆးၼၼ်ႉ သူလူဝ်ႇလႆႈဢွၼ်ၵၼ်ႁဵတ်းဝႆႉၵပ်းတူဝ်ၵူၼ်းမိူင်းၸိုင်ႈတႆးၼမ်ၼမ် မိူဝ်ႈၼင်ႇၶိူဝ်းတႆးႁဝ်းၼၼ်ႉ တေဢမ်ႇလႆႈတူၵ်းႁူင်ႈတူၵ်းႁၢႆ။ သူယင်းပႆႇသႄႉၼႄးဝႆႉၵပ်းတူဝ်ၵူၼ်းမိူင်းၸိုင်ႈတႆးထႅင်ႈၵွၼ်ႇ ၼင်ႇႁိုဝ်ၸရၢင်းတႆးတေဢမ်ႇႁၢႆၼၼ်ႉ သူယင်းပႆႇသႄႉၼႄးထႅင်ႈၵွၼ်ႇ ၸွင်ႇၸႂ်ႈ။ ၼင်ႇၶိူဝ်းတႆးတေဢမ်ႇႁၢႆ ၼင်ႇၶိူဝ်းတႆးတေၸၢင်ႈပွၵ်ႈမႃးၶိုၼ်းမိူင်းတႆး ဝႃႈမီးသသေလၵ်းထၢၼ်မႃး မၼ်းပဵၼ်ၵူၼ်းၵႃႈၼႆႉၵႃႈၼႆႉ ႁႂ်ႈပေႃးမီးဝႆႉၵပ်းတူဝ် ႁႂ်ႈပေႃးမီးသိုၵ်းပိုၼ်းၼႂ်းမိူင်းတႆးဝႆႉၼၼ်ႉ သူယင်းပႆႇသႄႉၼႄး သူပႆႇသၢၼ်ၶတ်းထႅင်ႈၵွၼ်ႇ။ သူဝႃႈႁၵ်ႉၶိူဝ်းတႆးဝႃႈ သူႁၵ်ႉၶိူဝ်းတႆးဢီႈသင် ဝၼ်းမိူဝ်ႈၼႆႉ သူမီးလုၵ်ႈသွင်ၵေႃႉသၢမ်ၵေႃႉ သူတူၵ်းၵႂႃႇမိူင်းထႆး သူမီးပီႈၼွင်ႉသူ ႁိူၼ်းႁွင်ႇႁိူၼ်းၸၢၼ်းသူ ၸဝ်ႈၶဝ်ၶၢႆႁိူၼ်းၶၢႆယေးသေ ၵႂႃႇမိူင်းထႆး သူတေႃႇၸိူဝ်ႉၶိူဝ်းတႆး ၵႂႃႇယဵၼ်းပဵၼ်ထႆး တင်းဝၼ်းတင်းဝၼ်းၼႆႉ ၼႆႉၼႃႇ သူႁၵ်ႉၸိူဝ်ႉၶိူဝ်းတႆး သူႁဵတ်းႁႂ်ႈၸိူဝ်ႉၶိူဝ်းတႆးႁၢႆ သူႁဵတ်းႁႂ်ႈမိူင်းတႆးၼႆႉ ပဵၼ်ၽိုၼ်းပဵၼ်ၾႆးၼႆႉ တီႈလႆႈၺႃးၽဝ် မိူင်းတႆးထုၵ်ႇၺႃးၽဝ်ၵူႈဝၼ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းမိူင်းတႆးၼႆႉ ႁဝ်းႁႅင်းႁဝ်းဢမ်ႇပဵင်းပေႃး တႃႇတေဢဝ်ၼမ်ႉမႃးႁူတ်းပၼ် ႁႂ်ႈမႄႈမိူင်းတႆး တေဢမ်ႇလႆႈမႆႈ တေဢမ်ႇလႆႈတုၵ်ႉၶၼႃႇ ႁဝ်းဢမ်ႇပႆႇမီးဢဵၼ်ႁႅင်းပဵင်းပေႃး။ ႁဝ်းလႄႈ ႁဝ်းယူႇၼႂ်းမိူင်းတႆးႁဝ်း ႁဝ်းဢမ်ႇပွႆႇၽႃႈပႅတ်ႈမိူင်းတႆးၼႃႇ။ ႁဝ်းႁၵ်ႉမိူင်းတႆးႁဝ်းလႄႈ မိူင်းတႆးပဵၼ်ၽိုၼ်းပဵၼ်ၾႆးၵေႃႈ ႁဝ်းဢမ်ႇၵႂႃႇႁႃတၢင်းၵတ်းတၢင်းယဵၼ် တႃႇသုၼ်ႇတူဝ်သေ ယူႇမိူင်းပိူၼ်ႈ ႁဝ်းဢမ်ႇႁဵတ်း။ ၸၢႆးႁဝ်းတိုၼ်းဢမ်ႇႁဵတ်း။ ပေႃးႁၵ်ႉမိူင်းတႆး ယိင်ႈမိူင်းတႆးတုၵ်ႉၶၵေႃႈ ႁဝ်းၶႃႈယိင်ႈလူဝ်ႇလႆႈၵႅတ်ႇၶႄၸွႆႈမၼ်း လူဝ်ႇလႆႈႁဵတ်းၵၢၼ်ၸွႆႈမၼ်း လူဝ်ႇလႆႈတုၵ်ႉၶၸွႆႈမၼ်း ၼင်ႇႁိုဝ်တေၸဵဝ်းပူၼ်ႉတၢင်းတုၵ်ႉၶၼႆႉ။ ၵူၺ်းၵႃႈ သူသမ်ႉဝႃႈႁၵ်ႉမိူင်းတႆး ယၢမ်းၽွင်းမိူင်းတႆးပဵၼ်ၽိုၼ်းပဵၼ်ၾႆး ဢဝ်တူဝ်လွတ်ႈပၢႆႈၵႂႃႇယူႇမိူင်းပိူၼ်ႈၼႆဝႃႈ ႁၵ်ႉမိူင်းတႆး ႁၵ်ႉမိူင်းတႆး မၼ်းဢမ်ႇၸႂ်ႈၶႃႈ။ မၼ်းဢမ်ႇၸႂ်ႈၶႃႈ။ တီႈလႂ်မီးလွင်ႈလုၵ်ႉၶိုၼ်ႈ တီႈလႂ်မီးလွင်ႈတေႃႇသူႈၶိုၼ်ႈၼၼ်ႉ တီႈၼၼ်ႈတိုၼ်းလႆႈၵတ်းယဵၼ်။ တူၺ်းလႄႈ တူၺ်းၶဝ်လႄႈ ႁဵတ်းသင်ၼၼ်ႉၼႃႇ တီႈပၢင်သၢင်းၼၼ်ႉ မၼ်းပႄႉၵိၼ်ၶဝ်လႆႈ။ ၵွပ်ႈပိူဝ်ႈၶဝ်ၽွမ်ႉၵၼ်ပဵၼ်သိုၵ်း တင်းႁိူၼ်းတင်းႁိူၼ်းသေ ၶဝ်ၵႅတ်ႇၶႄၼႃႈတီႈပၢင်သၢင်း မၼ်းပေႃးဢမ်ႇပႄႉၵိၼ်ၶဝ်လႆႈ။ ႁဵတ်းသင်ၼႃႈတီႈမိူင်းလႃးၼၼ်ႉ မၼ်းပႄႉၵိၼ်ၶဝ်လႆႈလႃႇ။ ယွၼ်ႉပိူဝ်ႈၼႃႈတီႈမိူင်းလႃးၼၼ်ႉ ၶဝ်မီးဢဵၼ်ႁႅင်းသိုၵ်းပဵင်းပေႃး ၵူႈႁိူၼ်းၵူႈႁိူၼ်း ၶဝ်ႁၢပ်ႇၵၢၼ်သိုၵ်းၼႂ်းမိူင်းလႃး။ ၵွပ်ႈၼၼ်လႄႈ မၼ်းၸင်ႇၶဝ်ၵႂႃႇယႃႉၵႂႃႇယုင်ႈၶဝ်လႆႈ။ ၸွင်ႇၸႂ်ႈ ၸွင်ႇၸႂ်ႈ။ ၵွပ်ႈၼႆ ႁဵတ်းသင်ၼႆ ဝၼ်းႁၢႆးသမ်ႉ မၼ်းၶဝ်ၵေႃႈ သုၵ်ႉသၵ်ႉၸွမ်းၶဝ်လႆႈလႃႇ။ ၵွပ်ႈပိူဝ်ႈဝႃႈ ၵူၼ်းတႆးႁဝ်းၼႆႉၼႆႉ ဢမ်ႇႁၢပ်ႇၵၢၼ်သိုၵ်း တင်းႁိူၼ်းတင်းႁိူၼ်း ယႃႉၵၼ် ၵဝ်းၵၼ် ၶၢႆၸိုဝ်ႈသဵင်ၵၼ်သေ ဝၢၼ်ႈၵၼ်ပၢႆႈပႅတ်ႈ ဢဵၼ်ႁႅင်းတႃႇၵုမ်းၵမ်ထိင်းသိမ်း ဢမ်ႇပဵင်းပေႃး။ တႄႇဝၼ်းမိူဝ်ႈၼႆႉ ဝၼ်းႁၢႆးၼႆႉၵေႃႈ ၶဝ်ၵုမ်းၵမ်လႆႈၵေႃႈ တင်းမူတ်းၵေႃႈ လၢႆဢိူင်ႇယဝ်ႉၶႃႈ။ တီႈသိုၵ်းမၢၼ်ႈ ဢမ်ႇၶဝ်ႈထိုင်လႆႈလႃးလႃးၼၼ်ႉ ၵေႃႈဝႃႈ ၼႃႈတီႈၶဝ်ၵႂၢင်ႈမႃး တႄႉတီႈဝၼ်းမိူဝ်ႈၼႆႉ ဢၼ်တီႈသိုၵ်းမၢၼ်ႈၶဝ်ႈလႆႈလႃးလႃးၼၼ်ႉၵေႃႈ မီးၵႂၢင်ႈမႃး တႄႉတီႈဝၼ်းမိူဝ်ႈၼႆႉၶႃႈၼႃႇ။ ၼႆၶႃႈ တီႈလႂ်မီးလွင်ႈတေႃႇသူႈ တီႈၼၼ်ႈၸင်ႇပႆႇမီးလွင်ႈၵတ်းယဵၼ်၊ တီႈလႂ်မီးလွင်ႈတဵၵ်းတဵင်ၵေႃႈ တီႈၼၼ်ႈလူဝ်ႇလႆႈမီးလွင်ႈလုၵ်ႉၶိုၼ်ႈၼႃႇ။ ၼႆႉ ႁဝ်းၶႃႈသမ်ႉ ပိူၼ်ႈတဵၵ်းတဵင် ႁဝ်းသမ်ႉပၢႆႈဢႃႈ၊ ႁဝ်းသမ်ႉလုၵ်ႉၶိုၼ်ႈၶိုၼ်းၼႃႇ။ ႁဝ်းသမ်ႉမႃးႁၵ်ႉမိူင်းတႆးၼႆ ယႃႇပေလၢတ်ႈထႅင်ႈ။ ၽၢၵ်ႇထိုင်ပီႈၼွင်ႉတၢင်းမိူင်းထႆးၼိုင်ႈ။ ဢူဝ်ႇၶေႇၶႃႈၼေႃႈ၊ ၵဝ်ၶႃႈယုမ်ႇယမ်ဝႃႈ ၵူၼ်းတၢင်းမိူင်းထႆး လႆႈၶတ်းႁၼ်ၵဝ်ၶႃႈထူၼ်ႈဢဝ်ဝႃႈ ယူႇၼွင်ၶဵဝ်ႁႃႉ ဢမ်ႇၼၼ် ယူႇၼွင်မူဝ်။ ဢေႃႈ ၶဝ်ႁႃႉ၊ မိူဝ်ႈလဵဝ်ၼႆႉ ၶဝ်မႃးယူႇတၢင်းဝၢၼ်ႈၵၢင်ၼႆႉၶႃႈ၊ ဝၢၼ်ႈၵၢင်ၼႆႉၶႃႈ၊ ယူႇတၢင်းဝၢၼ်ႈၵၢင်ၶႃႈ။ ต้องถูกต้อง ၼႆၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈဢမ်ႇလႆႈဝႃႈတင်းသဵင်ႈၶႃႈၼႃႈ၊ ပီႈၼွင်ႉတၢင်းမိူင်းထႆးၶႃႈၼႃႈ၊ ၶႃႈဢမ်ႇလႆႈဝႃႈတင်းသဵင်ႈၶႃႈၼႃႈ၊ ၶႃႈဝႃႈၵမ်ႈၽွင်ႈဝႆႉၶႃႈၼႃႈ။ ဢူဝ်ႇၶေႇၶႃႈ ပုၼ်ႈၼႃႈ ၶမ်ႈၶိုၼ်းၼႆႉၵေႃႈ လပ်းၵေႃႈသိင်ႇၶႃႈၼေႃႈ၊ လပ်းၵေႃႈသိင်ႇယဝ်ႉ ဢမ်ႇပေႃးၶႅၼ်ႇၼႃႈၵၼ်ယဝ်ႉ။ မႂ်ႇသုင်ၵူႈၵေႃႉၶႃႈ။ ပုၼ်ႈၼႃႈ ၶမ်ႈၶိုၼ်းၼႆႉ ႁဝ်းၶႃႈပီႈၼွင်ႉ ၸင်ႇပႆၶိုၼ်းထူပ်းၺႃးထႅင်ႈၶႃႈၼေႃႈ။ ႁၵ်ႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။